ၼႆႉ လႆႈယိၼ်းၽူႈၵဵဝ်ႇပၢင်ႁဝ်း ယူႇၵႃႈၼႆႈႁေ လၢတ်ႈ ယဝ်ႉၵေႃႈ လၢတ်ႈဝႃႈ သင်ႇၶႃႇၸဝ်ႈတင်းၸိူဝ်း ႁႂ်ႈမၼ်းသိူဝ်းၼႆႉ တိုၵ်ႉၸုၵ်းဢဝ်ႁွမ်းမိုဝ်းၵႃႈၼႆႈယူႇၼႆ။ ဢၼ်ၸဝ်ႈၶူး ဢၼ်ပဵၼ်ၽူႈၵဵဝ်ႇပၢင်ႁဝ်း ႁဝ်းၵေႃႈ ပၢင်ႁဝ်းမႃး ႁႂ်ႈႁဝ်းမႃးယူႇထႅင်ႈၵမ်း ၵႂႃႇယူႇၸွမ်းၵၼ်ၼႆဝႃႈ။ ၸဝ်ႈႁဝ်းဝႃႈ ၵေႃႉၼိုင်ႈတိုၵ်ႉၸုၵ်းႁေ ယူႇ ၸုၵ်းၵႃႈၼႆႈ ႁဝ်းႁႂ်ႈမႃးယူႇထႅင်ႈၵေႃႉၼႆ ႁဝ်းဝႃႈ ႁဝ်းဢမ်ႇၵႂႃႇယူႇလႆႈ။ ႁဵတ်းသင်လႃႇၼႆ ၵူဝ်ၼႃႈတီႈသွၼ်ႉၵၼ် ၶွင်ၵေႃႉတိုၵ်ႉၸုၵ်းၵႃႈၼၼ်ႉၼႃႇၼႃႇ တိုၵ်ႉၸုၵ်း ႁဝ်းၶႃႈဢမ်ႇၸၢင်ႈမႃးယူႇၼႃႇ။ ႁဝ်းၵူဝ်ၼႃႈတီႈသွၼ်ႉၵၼ်။ မိူဝ်ႈၵႆႈလႆႈလၢတ်ႈၵႂႃႇၶႃႈ ၸိုဝ်ႈၸဝ်ႈႁဝ်းဝႃႈႁိုဝ် ပဵၼ်ၽႂ်ၼႆ ၵမ်ႈၼမ်ၵေႃႈ တေႁူႉၸၵ်းၵၼ်ဢေႃႈ။ ၵွပ်ႈပိူဝ်ႈၵႆႉယၢမ်ႈၵႂႃႇႁူပ်ႉထူပ်းၵၼ် ၼႂ်းပၢင်တၢၼ်ႈၶႆႈ ႁူင်းႁဵၼ်းထမ်ႇမႁဝ်း တင်းၼမ်ဢႃႈ ၵေႃႈလႆႈၺႃးၵၼ် ထူပ်းၵၼ် ၵေႃႈၼၼ်ႉၵေႃႈ ယၢမ်ႈႁူႉၸၵ်းၵၼ်။ ယွၼ်းယုၵ်ႉမိုဝ်းပၼ်ဢိတ်းဝႃႈ ၸွင်ႇပႃး ဢၼ်ယၢမ်ႈႁူႉၸၵ်းႁႃႉ ဢမ်ႇယၢမ်ႈႁူႉၸၵ်းႁဝ်းၼႆၼေႃႈ။ ၽႆးၵေႃႈလႅင်းၼႃႇ ပေႃးပဵၼ်မၢင်သႃႇၼႆ ပိူၼ်ႈဢဝ်ၽႆးထွင်ႇၼႃႈႁဝ်းၵေႃႉလဵဝ်ၵူၺ်းၼၼ်ႉၼႃႇ။ ဢၼ်ယၢမ်ႈႁူႉၸၵ်းၸဝ်ႈၼႆႉ ယုၵ်ႉမိုဝ်းတူၺ်းလူး။ မီးဢိတ်းၼႃႇၼႆၼေႃႈ။ ဢဝ်မိုဝ်းလူင်းၶႃႈ။ ၼႂ်းၾဵတ်ႉပုၵ်ႉၵေႃႈယဝ်ႉ ၼႂ်းလႂ်ၵေႃႈယဝ်ႉ ဢမ်ႇယၢမ်ႈႁၼ်ႁေပွၵ်ႈၼႆ ယုၵ်ႉမိုဝ်းတူၺ်းလူး။ ဢမ်ႇယၢမ်ႈႁၼ်ႁေပွၵ်ႈ ဢမ်ႇယၢမ်ႈႁၼ်ႁေပွၵ်ႈ။ ဢူဝ်ႈ မီးၼမ်ၵျၢင်ႉၵၼ်ၼၼ်ႉၼႃႇ။ ၸူမ်းၶႃႈၼႃႇ။ ၸဝ်ႈဢၼ်ႁူႉၸၵ်းလႄႈ ဢၼ်ယၢမ်ႈႁၼ် ၸဝ်ႈႁဝ်းႁေပွၵ်ႈၵၼ်ဝၼ်းၼၼ်ႉ လီၸႂ်လဵၵ်ႉတႄႉတႄႉၶႃႈၼႃႇ။ ၸဝ်ႈၼၼ်ႉပဵၼ်ၸဝ်ႈဢၼ်ဝၢၼ်ႈၶဝ် မီးလႅင်းၽူင်းဢႃႈ။ ယဝ်ႉၵေႃႈ ၶဝ်တေဢမ်ႇဢႅပ်ႇမေႃလဵၼ်ႈၾဵတ်ႉပုၵ်ႉ ၸိူင်ႉပိူၼ်ႈၶႃႈၼၼ်ႉၼႃႇ။ ပေႃးလၢတ်ႈၵႂၢမ်းတႆးၼွၵ်ႈၶဝ်သိုဝ်ႈသိုဝ်ႈၵေႃႈ ပဵၼ်ၸဝ်ႈဢၼ်ၶိုတ်းၵၢပ်ႈၵၼ်ၼၼ်ႉ ဝၢင်းၶွင်မၼ်းဢိတ်းၼႃႇ။ ၵွပ်ႈပိူဝ်ႈႁဝ်းဢမ်ႇၸႂ်ႈသဵင်လင်ၼႆ ပိူၼ်ႈႁူႉၸၵ်း။ မိူဝ်ႈသိုၼ်းၶႃႈ မိူဝ်ႈသိုၼ်းၼႆႉ ႁဝ်းမႃးၸွမ်းၵၼ် ၸၢႆးမူးလိင်ႇၼႆႉ ၸွင်ႇႁူႉၸၵ်းၸၢႆးမူးလိင်ႇ။ တူႈလူႇ ပေႃးၸၢႆးမူးလိင်ႇဝႃႈ ႁူႉၸၵ်းမူတ်း။ ၵတ်ႉၵႃႈၸၢႆးမူးလိင်ႇ မႃးၵႃႈၼႆႈၼႃႇ။ ႁဝ်းမႃးၵိၼ်ၶဝ်ႈတီႈၼမ်ႉၸၢင်ၶႃႈ မႃးသုင်သွမ်း တင်းၸၢႆးမူးလိင်ႇ မႃးၸွမ်းၵၼ်။ မၼ်းမႃးႁွင်ႉၵႂၢမ်းတီႈၼွင်ၵေႃႈ ယဝ်ႉၵႂႃႇ မိူဝ်းၵႂႃႇမိူဝ်းၵႃႈၼႆႈ။ ႁဝ်းမႃးၼင်ႈၼႂ်းသႅင် ၸိုဝ်ႈဝႃႈ လိူၼ်လႅင်းၶႃႈ ၼမ်ႉၸၢင်ၼႆႉ။ မႄႈႁိူၼ်းၵေႃႉ ဢသၢၵ်ႈမွၵ်ႈ 50 ၶဝ်ႈမႃး ႁၵ်ႉၵိၼ်ၶဝ်ႈ ႁၼ်ၼင်ႈႁိမ်းၵၼ် ၼင်ႈၸၢႆးမူးလိင်ႇ။ ဢေႃႈ ၼႆႉ တေႃႇၸၢႆးမူးလိင်ႇ ဢေႃႈ ႁွင်ႉၵႂၢမ်းၼႆႉ ၸႂ်ႈၶႃႈ။ ဢဝ်ဝႃႈ ဢေႃႈ ၼႆႉ မၼ်းႁူႉၸၵ်းၵဝ်ၼႆႉ မၼ်းပွင်ႇဝႃႈ မၼ်းၼႆႉ မၼ်းၶိုတ်းၵၢပ်ႈ ႁဝ်းဝႃႈၼႆၵၼ်ၼႃႇ။ ၵႃႈၼႆႉ ၵူၼ်းထဝ်ႈမႃး ၵူၼ်းထဝ်ႈလႆႈႁိုဝ်ၵေႃႈ မၼ်းတေႁူႉၸၵ်းၵဝ် မၼ်းပဵၼ်ၵူၼ်းထဝ်ႈထွမ်ႇတြႃး ၽိူဝ်ႇမႃးယၵ်ႉတူၺ်းၼႃႈႁႃႉ လီလီဢေႃႈ။ ဢေႃႈ ၼႆႉမၼ်းၸႂ်ႈၸၢႆးမူးလိင်ႇႁႃႉၼႃႇ ၸဝ်ႈၼႆႉၶႃႈႁူႉၸၵ်း လႄႈဝႃႈ ၸႂ်လဵၵ်ႉတႄႉၼႃႇ။ မႃးမိူဝ်ႈၼႆႉသမ်ႉၼႃႇ လႃႈသဵဝ်ႈၼႆႉ ႁဝ်းထၢင်ႇဝႃႈ ပဵၼ်မိူင်းလူင် ပိူၼ်ႈတေႁူႉၸၵ်းႁဝ်းမူတ်းၼႆ သၢမ်ပုၼ်ႈၼႆႉ ႁူႉၸၵ်းႁဝ်းပုၼ်ႈ ဝႃႈၼၼ်ၼေႃႈ။ ၵွပ်ႈၼၼ်လႄႈ ၶမ်ႈၼႆႉ ႁဝ်းပဵၼ်ၽႂ်ၼႆ သူတေလႆႈႁူႉၸၵ်းဢေႃႈ။ ယွၼ်ႉပိူဝ်ႈသင် ဢၼ်ပိူၼ်ႈႁူႉၸၵ်းဝႃႈ သီႇရိထမ်ႇမ ဝႃႈၼၼ် ၵွပ်ႈပိူဝ်ႈ ႁဝ်းမီးၸိုဝ်ႈတၢင်ႇမဵဝ်းၼႃႇ။ ၵမ်ႈၽွင်ႈ ၶဝ်တေႁူႉၸၵ်းၸိုဝ်ႈတၢင်ႇမဵဝ်း။ ၸိုဝ်ႈႁဝ်းမၼ်းမီးလၢႆမဵဝ်းၼႃႇ။ မိူဝ်ႈႁဝ်းၵေႃႉလဵၵ်ႉ မိူဝ်ႈပူၼ်ႉမႃး 20 ပီ ႁဝ်းယူႇၵျွင်းတီႈလွႆလႅမ် မိူဝ်ႈပီ 97 98 ၼႃႇ။ မိူဝ်ႈၼၼ်ႉ မၢင်သႃးမိူင်းမၢၼ်ႈၼႆႉ ၸိုဝ်ႈသဵင်လင်ၼႃႇ မီးသၢမ်ၵေႃႉ ဢၼ်ႁဝ်းၵျိူၵ်ႈႁႂ်ႈပိူၼ်ႈၼႃႇ။ ၸႃႉၵူၼ်းထဝ်ႈၼႆႉ တေတွင်းဢႃႈ ၵျေႃႇတူႇၼႆႉ ၸွင်ႇယၢမ်ႈငိၼ်း။ မီးၵျေႃႇတူႇ သူဝ်းတူႇၼႆႉ ထႅင်ႈၵေႃႉ သမ်ႉထႅင်ႈ ဢၼ်ႁွင်ႉၵႂၢမ်း ၸိုဝ်ႈသဵင်လင် သီႇတူႇလုၼ်ႇ ယၢမ်ႈငိၼ်းၼႃႇ။ မၼ်းပႃး ၵျေႃႇတူႇ သူဝ်းတူႇ သီႇတူႇလုၼ်ႇၼႆႉ ႁဝ်းၵေႃႈလႆႈၸႂ်ၸိုဝ်ႈၶဝ်ၼႃႇ။ ႁဝ်းၵေႃႈတၢင်ႇၸိုဝ်ႈမၢၼ်ႈႁဝ်းဝႃႈႁိုဝ်ၼႆ ၸိုဝ်ႈမၢၼ်ႈႁဝ်းၵေႃႈ ဢွၼ်ၵၼ်တွင်းဝႆႉ မိၼ်းၶျိတ်ႉတူႇ ၼႆဝႃႈၼၼ်ၼႃႇ။ ၵမ်းၼႆႉ ႁူႉၸၵ်းဢမ်ႇၸႂ်ႈ။ ပေႃးႁၼ်ၸဝ်ႈၸၢင်းသီႇရိထမ်ႇမ ဢမ်ႇတွင်းၵေႃႈ ႁႂ်ႈတွင်းဝႆႉၸိုဝ်ႈမၢၼ်ႈဝႃႈၵေႃႈ ၵူၼ်းၸၢႆးလႄႈ သုမ်ႇလူဝ်ႇဝႃႈ ႁႂ်ႈမႄႈယိင်းၵေႃႈဝႃႈ။ လိူဝ်သေႁဝ်းလႆႈၸႂ်ၸိုဝ်ႈမၢၼ်ႈ ႁဝ်းၼႆႉလႆႈၸႂ်ၸိုဝ်ႈၶႄႇထႅင်ႈၼႆ။ ၸဝ်ႈၶူးသူႇရိယ ပဵၼ်ၸိုဝ်ႈၶႄႇ ပဵၼ်ၶႄႇ ပဵၼ်ၶိူဝ်းၶႄႇ ၵူၺ်းၼႃႇ ပဵၼ်တႆးႁဝ်းၼႃႇ မၼ်းၸဝ်ႈ ပေႃႈပဵၼ်တႆးမႄႈၶႄႇ မၼ်းမီးၸိုဝ်ႈၶႄႇ ၸိုဝ်ႈဝႃႈ ဢၶႅင်ႇ ၵေႃႈၼႃႇ ၸိုဝ်ႈမႃးပွတ်းၼႃႇ ႁဝ်းဢမ်ႇၶႂ်ႈလႆႈ ဢၶႅင်ႇ ဢလႅင်ႇ ဢယိင်ႇၼႆႉ ၸိူင်ႉၼႆ ႁဝ်းဢမ်ႇၸိူၵ်ႈ ႁဝ်းဝႃႈၼႆၵေႃႈ ႁႂ်ႈမၼ်းတၢင်ႇမၼ်း ၸိုဝ်ႈႁဝ်းၶႅမ်ႉၶႅမ်ႉ ၸိုဝ်ႈၶႄႇ မိူဝ်ႈလဵဝ် မၼ်းတၢင်ႇၸိုဝ်ႈပၼ် ၸိုဝ်ႈၶႄႇႁဝ်း မိူဝ်ႈၵႆႈၼႆႉ မိူဝ်ႈႁဝ်းလဵဝ်ၶိုၼ်ႈမႃး ၸိုဝ်ႈၶႄႇဝႃႈၼႆ ဝေႃႇဢၢႆႈၼီႇၼႆႉ တၢင်ႇၸိုဝ်ႈယၢင်ႇၵေႃႈ ယၢင်ႇၵူၼ်းယိင်းၶဝ် ပဵၵ်ႉၶူဝ်ၼႆႉ ပေႃးပၼ်ၼၼ် ၸိုဝ်ႈႁဝ်းၼႆႉ ဝႆႉၵႃႈၼႆႉ သၢမ်မဵဝ်းၼႆႉၼႃႇ။ ပိူၼ်ႈၵမ်ႈပိူၼ်ႈတေ ၸဝ်ႈၶူးၶဝ်တေဝႃႈ ႁဝ်းဢမ်ႇၸႂ်ႉၸဝ်ႈမႃးယဝ်ႉလူးဢၼ် ႁဝ်းၸႂ်ႉၸဝ်ႈမႃးႁေႃးတြႃး ႁဵတ်းၼႆၵူဝ် ဝၼ်းၼၼ်ႉၼႆ ၵူဝ်ဢမ်ႇလႆႈဢွင်ႇသၢၵ်ႈတြႃးငၢႆႈၵေႃႈၼႆ။ ၶမ်ႈၼႆႉ ႁဝ်းၶႃႈတေမႃးႁေႃးဢီႈသင်လႃႇၼႆ တေမႃးလၢတ်ႈတၢၼ်ႈၶႆႈ ၵမ်ႈၼမ်ၵေႃႈ ပဵၼ်ၵူၼ်းယိင်းၼႃႇ ႁဝ်းတူၺ်းၵၼ်လႄႈ ဢေႃႈ ၵူၼ်းၸၢႆးမႆႈ မုၼ်ၸဝ်ႈမူတ်းယဝ်ႉၼႆၼေႃႈ။ မၼ်းလီၸႂ်လဵၵ်ႉတႄႉၶႃႈ ၵႃႈပၢၼ်မိူဝ်ႈလဵဝ်။ တူဝ်ႁဝ်းပႆႇလၢတ်ႈလွင်ႈတြႃး ဢၼ်ႁဝ်းတေမႃးတၢၼ်ႈၶႆႈၼႆႉ မိူဝ်ႈပူၼ်ႉမႃး မွၵ်ႈဝူင်ႈၼႆႉၼႃႇ မီးလွၼ်ႇယိင်းၵေႃႉ ႁဝ်းဢမ်ႇလၢတ်ႈယဝ်ႉဢႃႈ၊ မၼ်းဢႅပ်ႇပႃးမႃးၼၼ်ႉၼႆၵေႃႈ ဢမ်ႇႁူႉၼႃႇ၊ ပဵၼ်မေႃသွၼ်ၵေႃႈ ၸဝ်ႈၶူးၼႆႉဝႃႈ ဢဝ်တြႃးႁေၶေႃႈၼိုင်ႈ ၸွႆႈထႅမ်ပၼ်ၶႃႈဢိတ်းလူး။ ၶႃႈၼႆႉ ၸႂ်ဢမ်ႇၸေႃႇ၊ ႁဵတ်းသင်လႄႈ ၸႂ်ဢမ်ႇၸေႃႇလႃႇၼႆ ၶႃႈဢမ်ႇၸၢင်ႈဢုပ်ႇၽႂ်မိူဝ်ႈလဵဝ်၊ လႆႈမႃးဢုပ်ႇၸဝ်ႈၶူးႁဝ်းၼႆႉဢႃႈ။ ယွၼ်ႉသင် ႁဝ်းထၢမ်ထႅင်ႈၼေႃႈ၊ ယွၼ်ႉသင် ၵွပ်ႈပိူဝ်ႈ မိူဝ်ႈယၢမ်းၶႃႈငဝ် ဢမ်ႇၸၢင်ႈဢုပ်ႇၽႂ်ၵေႃႈ ဢဝ်ဢုပ်ႇၸဝ်ႈၶူးၶဝ် ပဵၼ်ၵႄႈငဝ်ၼႆ ဝႃႈၼႆၼႃႇ။ ႁဝ်းၼႆႉ ပဵၼ်တီႈၵႄႈငဝ်ပိူၼ်ႈၼႆၼေႃႈ ဝႃႈၼႆၵၼ်ၼႃႇ။ မၼ်းႁဝ်းဝႃႈ ႁဵတ်းသင်လႃႇၼႆ ပႆႇမီးၵေႃႉႁၵ်ႉၶႃႈ မီးယဝ်ႉၶႃႈ။ ႁဵတ်းသင်လႄႈ ၵေႃႉႁၵ်ႉသမ်ႉ ဢုပ်ႇၵၼ်ၼႃႇၼႆ မၼ်းဝႃႈႁိုဝ် ၵေႃႉႁၵ်ႉၶႃႈ မၼ်းတိတ်းၵဵမ်း ၵဵမ်းဢီႈသင်ၵေႃႈ ဢၼ်ပိူၼ်ႈလဵၼ်ႈ သီႇႁႃႈၵေႃႉၸွမ်းၵၼ်ၼႃႇ ၸိုင်ဝႃႈၼၼ်။ ႁႃး သတိ ယႃႇပၼ်ၸူႉႁဝ်းလဵၼ်ႈ။ ၵွပ်ႈပိူဝ်ႈႁႃႉၼႆ ပေႃးလဵၼ်ႈၵဵမ်းဢၼ်ၼၼ်ႉ မၼ်းလဵၼ်ႈလႆႈၸွမ်းၵၼ် ႁႃႈၵေႃႉ ႁိုဝ်ဝႃႈ သီႇၵေႃႉ၊ ၵမ်ႈၽွင်ႈယူႇမိူင်းထႆး ၵမ်ႈၽွင်ႈယူႇမိူင်းဢမေႇရိၵၢၼ်ႇ မၼ်းလဵၼ်ႈႁေၵေႃႈ ပဵၼ်ၵေႃႉႁၵ်ႉၵၼ်ၼႂ်းၵဵမ်းၼၼ်ႉႁေၼႆ လိုမ်းလၢတ်ႈတေႃႇၸူႉမၼ်း လႄႈ ၸူႉမၼ်းၸလမ် ႁႂ်ႈဢဝ်ၵႂႃႇတၢၼ်ႈၶႆႈပႃး တီႈလႃႈသဵဝ်ႈသေၵမ်းၶႃႈ ၸဝ်ႈၶူး၊ ယႃႇႁႂ်ႈၵူၼ်းယိင်း လိူၵ်ႈၸူႉဢၼ်လဵၼ်ႈၵဵမ်း ဝႃႈၼႆ။ ဢၼ်တိတ်းၵဵမ်း ပေႃးတိတ်းၵဵမ်းၼႆ မၼ်းလိုမ်းၸူႉဢႃႈ။ ၵွပ်ႈမၼ်းၼႆ ၵူၼ်းၸၢႆးသူ သတိသူ လဵၼ်ႈၵဵမ်းဢႃႈ။ မိူဝ်ႈလဵဝ် ၸဝ်ႈၶူးၼႆႉ ၵႆႉလဵၼ်ႈၼႆၼႃႇ၊ ၼင်ႈၼင်ႈၼႆႉ ယိုဝ်းၵူၺ်းၵၼ်ၼၼ်ႉၼႃႇ။ မႃးႁႃး မႃးၼႆႉ ယူႇၵေႃႉလဵဝ်ဝႃႈၼၼ်ႉၼႃႇ၊ တိုၵ်ႉၵႂႃႇ မႃးႁႃး ယိုဝ်းၼႆႉ လဵၼ်ႈၵဵမ်း ပေႃးလိုမ်းၸူႉၶဝ်ဝႃႈၼႃႇ။ ဢၼ်ၼၼ်ႉ ၼၢင်းယိင်းၶဝ်ၽၢၵ်ႇမႃး မီးထႅင်ႈၵေႃႉ ၼၼ်ႉၼႆႉ ၸဝ်ႈႁဝ်းတႅမ်ႈမႃး မၼ်းမီးလၢႆၵေႃႉ ၵွပ်ႈဝႃႈ ႁဝ်းၼႆႉ မၼ်းပဵၼ်တီႈပိူၼ်ႈမႃးတိူင်ႇတၢင်းႁၵ်ႉ ႁူဝ်ၸႂ်ပိူၼ်ႈၼၼ်ႉၼႃႇ ၸိုဝ်ႈ။ ပေႃးၸဝ်ႈၶူးၵႂႃႇတၢၼ်ႈၶႆႈ ႁႂ်ႈၵႂႃႇတၢၼ်ႈၶႆႈပၼ်ပႃး ၶႃႈၶႂ်ႈလိူၵ်ႈၵေႃႉႁၵ်ႉ ႁႂ်ႈမီးသီႇၶေႃႈဝႃႈ။ ဢလူဝ်ႇ ဝႆႉသီႇၶေႃႈၼႆႉ မၼ်းႁႃယၢပ်ႇၼႆၶႃႈဝႃႈၼႃႇ။ ဢၼ်ၼႆႉ ႁဝ်းပႆႇၶဝ်ႈတြႃးၼႃႇ တိုၵ်ႉပဵၼ်ဢၼ်ပဵၼ်မႃးတၢင်ႇၼႄၽိုၼ်ၶွင်ဝႃႈ ပၢင်ၶူပ်ႉထူပ်း ႁူဝ်လိူၼ်ၼိုင်ႈ ပေႃးၼႆ ပိူၼ်ႈမႃးတၢင်ႇၼႄလၢႆးငၢၼ်းဝႃႈ ပိူၼ်ႈပဵၼ်ႁၢင်ႈပဵၼ်ႁၢင်ႈၼႆ ဢမ်ႇၸႂ်ႈၼႆ ႁူင်းႁူၺ်းၼၼ်ႉၼႃႇ။ ဢၼ်ၼၼ်ႉၵေႃႈ ၸဝ်ႈမႃးတၢင်ႇၼႄ ၼၢင်းယိင်းၵေႃႉၼႆႉ တၢင်ႇလၢတ်ႈမႃးၼႄ ပဵၼ်မေႃသွၼ်ၵေႃႈၶႃႈ၊ မေႃသွၼ်ႁူင်းထမ်ႇမၼႆႉၵေႃႈ သင်ဝႃႈ ၼႂ်းဢၼ်မႃးၼင်ႈႁေထွမ်ႇၼႆႉ မီးသီႇၶေႃႈၼႆ ၶႃႈၼၢင်းၶႂ်ႈလိူၵ်ႈ ပဵၼ်တီႈတိူင်ႇပၢင်ႇလီၼႂ်းၽဝ။ ၼိုင်ႈ တေလႆႈလုၵ်ႈၸဝ်ႈၶႃႈဝႃႈၼႃႇ။ ၵူၼ်းၸၢႆးၵေႃႉဢၼ်မၼ်းတေလိူၵ်ႈၶႃႈၼႃႇ။ သွင် ၵိၼ်ၶဝ်ႈတႃႇမၢၼ်ႇ။ ၶွင်မိူဝ်ႈလဵဝ်ၼႆႉ ၵူၼ်းၼႆႉ ပေႃးလဵၼ်ႈၵဵမ်း မၼ်းၵိၼ်ၶဝ်ႈတႃႇမၢၼ်ႇၶႃႈ။ သၢမ် ဢမ်ႇလႄႇၵၢင်ၶိုၼ်း ၶႃႈဝႃႈၼၼ်ၼႃႇ။ သီႇ ႁဵတ်းၵၢၼ်ၸွမ်းၶၢဝ်းယၢမ်းၶႃႈ။ မီးသီႇၶေႃႈ။ ပေႃးသီႇၶေႃႈၼႆႉမီးၼႆ ၶႃႈၼၢင်းၶႂ်ႈယွၼ်းလိူၵ်ႈ လၢႆၶေႃႈၶႃႈၼႃႇ။ လုၵ်ႈၸဝ်ႈ ၵိၼ်ၶဝ်ႈတႃႇမၢၼ်ႇ ဢမ်ႇလႄႇၵၢင်ၶိုၼ်း ႁဵတ်းၵၢၼ်မႅၼ်ႈၸွမ်းၶၢဝ်းယၢမ်း။ ႁႃလႆႈလူး ၼႂ်းၵူၼ်းၸၢႆးၸိူဝ်းၼႆႉ လွင်ႈတေမီး။ ႁဝ်းဝႃႈႁိုင်မၼ်း တီႈမိူဝ်ႈမၼ်းပႆႇထၢမ် မၼ်းပႆႇမႃးတႅမ်ႈမၼ်း ႁဝ်းဝႃႈ ၵူၼ်းၸၢႆးသီႇၵေႃႉၼႆႉ ၵႃႈၶႂ်ႈႁႃၼႂ်းဝၢၼ်ႈမၼ်းမီး ပိူၼ်ႈၼၼ်ႉၸဝ်ႈ ၼႂ်းလူၵ်ႈၼႆႉ မီးဢႃႈ မီးဢိူဝ်ႈ မီးၵႃႈလႂ် မီးၼိူဝ်ၵျွင်းၼႆႉ။ လုၵ်ႈၸဝ်ႈၼႆႉ 4 မူင်းလႆႈလုၵ်ႉဢေႃႈ ၶဝ်ၸိူဝ်းၼႆႉ။ ၵိၼ်ၶဝ်ႈတႃႇမၢၼ်ႇ 6 မူင်းႁေ 11 မူင်း ၵိၼ်ၶဝ်ႈလီလီဢႃႈ။ ၶဝ်ၸိူဝ်းၼႆႉ ဢမ်ႇလႄႇၵၢင်ၶိုၼ်း။ ႁဝ်းထၢင်ႇၼႆႉ မၼ်းၶႂ်ႈဝၢင်းမုၼ်ၸဝ်ႈဝႆႉၼႃႇ။ ၸိူင်ႉၼႆၵေႃႈမီး တၵႃႇၶဝ်ဝႃႈၼႃႇ။ ဢၼ်ၼႆႉ ဢမ်ႇၸႂ်ႈႁဝ်းမႃးလၢတ်ႈၼႆႉ ၵမ်း ပေႃးဢမ်ႇယူႇၵေႃႈ မႃးယွၼ်းတူၺ်း လိၵ်ႈမီးၵႃႈၼႆႉၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉၶႃႈ ပဵၼ်သဵင်ႁူဝ်ၸႂ်ၼၢင်းယိင်းဢႃႈၼႃႇ။ ၸဝ်ႈႁဝ်းပဵၼ်သဵင်ႁူဝ်ၸႂ်ၼၢင်းယိင်း။ ပၢင်လူင် ၸွင်ႇသူယၢမ်ႈဢၢၼ်ႇလိၵ်ႈပိုၼ်ၶၢဝ်ႇပၢင်လူင်၊ လိၵ်ႈပိုၼ်ၶၢဝ်ႇပၢင်လူင် ဢမ်ႇၼၼ်ၵေႃႈ သၼ်လွႆ ၶဝ် သဵင်ႁူဝ် ၶေႃႈၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်းၼႆၶႃႈဝႃႈ။ ၼၼ်ႉပဵၼ်ၶၢဝ်ႇမိူင်းတႆးႁဝ်း။ ၸဝ်ႈၼႆႉပဵၼ်သဵင်ႁူဝ်ၸႂ်ၼၢင်းယိင်း။ ပိူၼ်ႈမီးသင်ၵေႃႈ မႃးလၢတ်ႈၼႄႁဝ်းတိၵ်းတိၵ်း။ ၵေႃႈၼႆ ႁဝ်းၶႃႈမႃးတူၺ်း ဢၼ်တႃႇတေလၢတ်ႈၶၢမ်ႇၼႆႉ တေတၢၼ်ႈၶႆႈလွင်ႈသင်ၵႂႃႇၼႆ ဢၢၼ်ႇၼႆဝႃႈၶႃႈ။ ၼိုင်ႈ ၵၢၼ်ႁဵၼ်းၼႆႉ ပဵၼ်ဢဵၼ်ႁႅင်း၊ ဢမ်ႇၼၼ်ၵေႃႈ ႁႅင်းၵၢၼ်ႁဵၼ်းၼႆၶႃႈ။ ၵွပ်ႈပိူဝ်ႈသင်ၼႆ ဢၼ်သူၸဝ်ႈမႃး ၸဝ်ႈၶူးၶဝ် မေႃသွၼ်ႁဝ်းၶဝ် လႄႈ ဢၼ်ႁဝ်းလႆႈၵေႃႇတင်ႈႁူင်းႁဵၼ်းထမ်ႇမလူင်ၸိုင်ႈတႆးမႃးၼႆႉ ပိူဝ်ႈတႃႇၵၢၼ်ႁဵၼ်း။ ၵၢၼ်ႁဵၼ်းပဵၼ်ဢဵၼ်ႁႅင်းၼႆ ႁူဝ်ၶေႃႈၶႃႈၼႆႉၼႃႇ။ ၼၼ်ႉၵေႃႈ ႁႅင်းၵၢၼ်ႁဵၼ်းၼႆၵေႃႈလႆႈ၊ ႁႅင်းၵၢၼ်ႁဵၼ်း၊ ၵၢၼ်ႁဵၼ်းပဵၼ်ဢဵၼ်ႁႅင်း။ ယွၼ်ႉသင်လႄႈ ၵၢၼ်ႁဵၼ်းၼႆႉ မၼ်းပဵၼ်ဢဵၼ်ႁႅင်းဢႃႈ။ ပေႃးဢမ်ႇမီးၵၢၼ်ႁဵၼ်း ပွင်ႇဝႃႈ ဢမ်ႇပဵၼ်ဢဵၼ်ႁႅင်း။ ပေႃးၶႂ်ႈမီးႁႅင်း လူဝ်ႇလႆႈမီးၵၢၼ်ႁဵၼ်း။ ၵၢၼ်ႁဵၼ်းၼႆႉ မၢႆထိုင် ပၢႆးပိၺ်ႇၺႃႇၼႆႉ၊ မၢႆထိုင် တၢင်းႁူႉပိၺ်ႇၺႃႇ။ ၵွပ်ႈၼႆ ၵၢၼ်ႁဵၼ်းၼႆႉ မၼ်းပဵၼ်ဢဵၼ်ႁႅင်းၶႃႈ၊ မၼ်းပဵၼ်ဢဵၼ်ႁႅင်း။ ပေႃးၶႂ်ႈမီးႁႅင်း လူဝ်ႇလႆႈမီးၵၢၼ်ႁဵၼ်း ပၢႆးပိင်ႇၺႃႇ။ တၢင်ႇႁိုဝ် လုၵ်ႈဢွၼ်ႇႁဝ်းတေမီးႁႅင်းၼၼ်ႉၼႆၵေႃႈ မၼ်းမီးယူႇၼႂ်းမိုဝ်း မေႃသွၼ်ႁဝ်းၶဝ် ၶူးသွၼ်ႁဝ်းၶဝ် ဢၼ်ပဵၼ်ယိပ်းၵမ်ဝႆႉ ႁူင်းႁဵၼ်းထမ်ႇမၼႆႉၶႃႈ။ ၵွပ်ႈၼႆ သူႁဝ်းပႆႇလႆႈ တူၺ်းၵၢၼ်ႁဵၼ်းပဵၼ်ဢဵၼ်ႁႅင်း မၼ်းၵေႃႈ ႁႅင်းၵၢၼ်ႁဵၼ်းၼႆႉ ၼႆၶႃႈ မႃးတူၺ်း ၽွၼ်းလီထွမ်ႇတြႃးၼႆႉ ၸဝ်ႈႁဝ်းလႆႈလၢတ်ႈၵူႈတီႈၶႃႈၼႃႇ။ ဢၼ်ၼၼ်ႉၵေႃႈ ၵူဝ်ႁႂ်ႈ ၵူဝ်မေႃသွၼ်ႁဝ်းၶဝ်လိုမ်း ႁဝ်းဢၢၼ်ႇၸွမ်းၵၼ် ႁဝ်းဝႃႈၸွမ်းၵၼ်။ ၽွၼ်းလီထွမ်ႇတြႃးမီးလၢႆပႃး။ ၼိုင်ႈ သွင် သၢမ်။ ၽွၼ်းလီထွမ်ႇတြႃးမီးႁႃႈပႃး။ ၼိုင်ႈ တေလႆႈထွမ်ႇငိၼ်း လိၼ်းထမ်းၶေႃႈမႂ်ႇ။ သွင် လွင်ႈလႂ်ပႆႇၸႅင်ႈ တေလႅင်းပၢင်ႇမႃး။ သၢမ် ၸႂ်ၵႂၢင်ႈၵႃးထၢင်ႇ တေပၢင်ႇသႂ်ၸိုၼ်ႈ။ သီႇ ဝူၼ်ႉတိုၼ်ႈၽိတ်းတၼ် တေႁၼ်ၸိုဝ်ႈၸႂ်ႈ။ ႁႃႈ ၽူႈလႆႈထွမ်ႇထမ်း ၸႂ်သႂ်ငမ်းယဵၼ် ၼႆႉပဵၼ်ၽွၼ်းလီထွမ်ႇတြႃး မီးလၢႆပႃးၶႃႈ။ ၼႆႉ ပေႃးသွၼ် မေႃသွၼ် ၶူးသွၼ်ၼႆႉ ပေႃးမႃးႁေႃးၼႆႉ မီးႁႅင်းၸႂ်ၼႃႇ။ ၸေႃႇၵေႃႈၸေႃႇၼႃႇ ႁဵတ်းၼႆ ႁဝ်းဢမ်ႇလႆႈလၢတ်ႈၼမ် လၢတ်ႈၵႂႃႇၼိုင်ႈၵမ်း ၶဝ်လႆႈဢဝ် ၼႆဝႃႈ မေႃသွၼ် ၶူးသွၼ်ၼႆႉ လမ်ႇလွင်ႈ ၶႂ်ႈမီးၵၢၼ်ႁၢင်ႈမီးၵေႃႈယဝ်ႉဝႃႈ ပေႃးဝႃႈ တႃႇတေလႆႈမႃးႁေႃးပၼ်မေႃသွၼ်ၼႆ ၶူးသွၼ်ၼႆ ၸဝ်ႈႁဝ်းတိုၼ်းတေလႆႈဝႆႉၶၢဝ်းယၢမ်းဢၼ်ၼႆႉ။ ၵွပ်ႈပိူဝ်ႈႁၢင်ႈၼႆ မေႃသွၼ်ၼိုင်ႈၵေႃႉ တေမီးလုၵ်ႈၼွင်ႉတီႈဢဵင် 30 ထိုင် 50 ပဵၼ်ၵူၼ်းယိပ်းဢၼႃႇၵၢတ်ႈ လုၵ်ႈဢွၼ်ႇ ၼေႃႇတႅၼ်းၶိူဝ်းႁဝ်း။ ဢဝ်လႄႈ ဝႃႈမႃးလႆႈႁေႃးပၼ်မေႃသွၼ်ၼႆႉ ႁဝ်းမီးႁႅင်းၸႂ်တႄႉတႄႉ မီးႁႅင်းၸႂ်။ ၵွပ်ႈၼၼ်လႄႈ ၵၢၼ်ထွမ်ႇတြႃးၽြႃးပဵၼ်ၸဝ်ႈဝႃႈ မီးႁႃႈပႃး ၽွၼ်းလီမၼ်း။ ၶမ်ႈၼႆႉ ၸဵမ်မႄႈဢွၵ်ႇႁဝ်းၶဝ် ၼႂ်းဝၢၼ်ႈႁူဝ်ပိုၵ်ႉၵၼ်ၼႆႉ ၸွင်ႇၸႂ်ႈဢႃႈ။ ဝၢၼ်ႈၵေႃႈၸႂ်ႈၼေႃႈ၊ ၵျွင်းၵေႃႈၸႂ်ႈ၊ ႁႂ်ႈယူႇဝႃႈ ၵျွင်းၵူၺ်းႁူဝ်ပိုၵ်ႉ။ ႁဝ်းတေလႆႈထွမ်ႇငိၼ်း လိၼ်းထမ်းၶေႃႈမႂ်ႇၼႆႉ တၵႃႇၶဝ် ယၢမ်ႈထွမ်ႇတြႃးၸဝ်ႈသြႃႇလူင်ၶဝ် ယၢမ်ႈထွမ်ႇမႃးလၢႆပႃးၼႃႇယဝ်ႉ၊ ၵူၺ်းၵႃႈ ပႃးလႄႈပႃး မႃးႁေႃးတေဢမ်ႇမိူၼ်ၵၼ်သဵင်ႈ။ ၵွပ်ႈၼၼ် ၶမ်ႈၼႆႉ ႁဝ်းတေလႆႈထွမ်ႇငိၼ်း လိၼ်းထမ်းၶေႃႈမႂ်ႇ တေလႆႈထွမ်ႇတြႃးမႃးမႂ်ႇ။ မၢင်ၵေႃႉဝႃႈ တၢၼ်ႈၶႆႈၼႆႉ ဢမ်ႇယၢပ်ႇသင်၊ ပေႃးမၼ်းၸိူင်ႉၸဝ်ႈသီႇရိၶဝ်ၼၼ်ႉ ၵဝ်ဢၼ်ၵဝ်ႁႂ်ႈလၢတ်ႈၵိၼ်တိၵ်းတိၵ်းၵူၺ်းလႄႈၼႆ။ ႁဝ်းဝႃႈ ပေႃးမၼ်းယၢပ်ႇၼႂ်းမိူင်းတႆးၼႆႉ ၵူၼ်းတၢၼ်ႈၶႆႈ တေဝၢၼ်ႈတေမိူင်းဝႃႈ ၵႂႃႇလႂ်ၵေႃႈ ၺႃးႁဝ်းဢေႈ ၸိူဝ်းၼႆႉၵေႃႈမိူင်းဢေႈ မႄႈဢွၵ်ႇၶိူဝ်းသႅၼ်ၼႆႉ ၼၢင်းၶမ်းဢေႈ ၸႃႉႁဝ်းၼႆႉ တိၵ်းတိၵ်းၵၼ်ၼႃႇ။ ဝႃႈလႃႈၵေႃႈ ပဵၼ်ၶႂ်ႈတၢၼ်ႈၶႆႈတႄႉ ႁဝ်းၵေႃႈဢမ်ႇႁူႉၵၼ်ၼေႃႈ။ မၢႆသွင် လွင်ႈလႂ်ပႆႇၸႅင်ႈ တေလႅင်းပၢင်ႇမႃး။ တၵႃႇၶဝ် မေႃသွၼ်ၶဝ် ထွမ်ႇယဝ်ႉ ဢၢၼ်ႇယဝ်ႉ ၵူၺ်းမၼ်းပႆႇၸႅင်ႈ ပေႃးမႃးထွမ်ႇထႅင်ႈၼႆ တေလႅင်း တေပၢင်ႇမႃး။ မၢႆသၢမ် ထၢင်ႇတေပၢင်ႇသႂ်ၸိုၼ်ႈ။ ဢၼ်ႁဝ်းထၢင်ႇထိူမ်ၼႆႉ မၼ်းလႆႈႁဵၼ်းလိၵ်ႈပၢၼ်မႂ်ႇ၊ မၼ်းထၢင်ႇထိူမ်ၼိူဝ်တြႃးပဵၼ်လႆႈ။ တြႃးမီးတႄႉယူဝ်ႉ၊ ၽြႃးပဵၼ်ၸဝ်ႈမႃးၵေႃႈ မီးတႄႉယူဝ်ႉမႃး၊ မုၼ်ၸဝ်ႈၶဝ်မႃးလွၵ်ႇမႃးလႅၼ်ႁဝ်းၵေႃႈယူဝ်ႉၼႆ မၼ်းထၢင်ႇထိူမ်လႆႈ သူင်သႆ ထၢင်ႇထိူမ်။ ပေႃးမႃးထွမ်ႇၼႆ တေပၢင်ႇ တေသႂ်မႃးၶႃႈဝႃႈ။ မၢႆသီႇ ဝူၼ်ႉတိုၼ်ႈၽိတ်းတၼ် တေႁၼ်ၸိုဝ်ႈၸႂ်ႈၼႆ ဝူၼ်ႉတိုၼ်ႈၽိတ်းတၼ် ဝူၼ်ႉၽိတ်းပိူင်ႈၼိူဝ်ၽြႃးတြႃးသင်ႇၶႃႇ။ ငရၢႆးဢမ်ႇမီးတႄႉလူင်၊ ငရၢႆးဢမ်ႇပဵင်းငႃးလွၵ်ႇမႃးၵေႃႈ ဢမ်ႇပဵင်းၶွၼ်ႉၸွၵ်းဢႃႈၼႆ ၵူၼ်းမဝ်းလဝ်ႈၶဝ်ဝႃႈၼႃႇ။ ၼိပ်ႉပၢၼ်ႇဢၼ်မႃးၵေႃႈ ဢမ်ႇမီးတႄႉ၊ မုၼ်ၸဝ်ႈၶဝ်မႃးႁေႃးလႅၵ်ႈၵိၼ်ၶဝ်ႈဝႆႉၼႃႇ ၸိူင်ႉၼႆၵေႃႈမီးဢႃႈ ၼႆၶဝ်ဝႃႈၼႃႇ။ ပေႃးမႃးထွမ်ႇၼႆ တၢင်းႁၼ်ႁဝ်းတေမၼ်ႈၸိုဝ်ႈၸႂ်ႈမႃး။ မၢႆႁႃႈ ၽူႈလႆႈထွမ်ႇထမ်း ၸႂ်သႂ်ငမ်းယဵၼ်ၼႆ ၵူၼ်းဢၼ်ၵႆႉထွမ်ႇတြႃးၼႆႉ ၸႂ်တေၵတ်းယဵၼ်ၼႆ ၼႆႉပဵၼ်ၽွၼ်းလီထွမ်ႇတြႃးၼႆႉ မီးႁႃႈပႃးၶႃႈၼႃႇ။ ၼႆႉပဵၼ်ၽြႃးပဵၼ်ၸဝ်ႈႁေႃးဝႆႉ။ ၵႃႈၼႆႉ ႁဝ်းတူၺ်းထႅင်ႈ ႁဵတ်းသင်လႄႈ ၶမ်ႈၼႆႉ ႁဝ်းလၢတ်ႈဝႃႈ ၵၢၼ်ႁဵၼ်းၼႆႉ မၼ်းပဵၼ်ဢဵၼ်ႁႅင်းၼႃႇၼႆ။ ၵၢၼ်ႁဵၼ်း ပေႃးႁဝ်းဢဝ်ၸႂ်ႉတႃႇၶိူဝ်းႁဝ်း တႃႇလုၵ်ႈဢွၼ်ႇႁဝ်း တႃႇၼေႃႇတႅၼ်းၶိူဝ်းႁဝ်းၼႆႉ ပဵၼ်ဢဵၼ်ႁႅင်း။ ပေႃးႁဝ်းဢမ်ႇၸႂ်ႉ ပေႃးပိူၼ်ႈၸႂ်ႉၼႆၵေႃႈ ႁဝ်းပဵၼ်ဢဵၼ်ႁႅင်းပိူၼ်ႈ။ ၵၢၼ်ႁဵၼ်းၼႆႉ မၼ်းပဵၼ်လႅဝ်းသွင်ၶူမ်းၼႃႇ။ ၽႃႉသွင်ၶူမ်း ၽၼ်းၵႂႃႇၼႃႈၵေႃႈလႆႈ ၽၼ်းမႃးလင်ၵေႃႈလႆႈ။ ၵွပ်ႈၼႆ ၼင်ႇႁိုဝ် တေပဵၼ်ဢဵၼ်ႁႅင်းႁဝ်းၼၼ်ႉၼႆ လူဝ်ႇပဵၼ်လုၵ်ႈႁဵၼ်းႁဝ်း ႁူင်းႁဵၼ်းႁဝ်း မေႃသွၼ်ႁဝ်း ပိူင်ၵၢၼ်ႁဵၼ်း ႁင်းၶေႃႁဝ်း ဢၼ်ၼႆႉ ၸင်ႇလႆႈပဵၼ်ဢဵၼ်ႁႅင်းႁဝ်း။ ပေႃးဢမ်ႇၼၼ်ၼႆ ႁဝ်းတေမိူၼ်ဢီႈသင်လႃႇ။ ပေႃးဢမ်ႇၸႂ်ႈၶူးသွၼ်ႁဝ်း ပိူင်ၵၢၼ်ႁဵၼ်းႁဝ်း ႁူင်းႁဵၼ်းႁဝ်းၵူၺ်း ၸိူင်ႉၼင်ႇဢၼ် ႁူင်းႁဵၼ်းထမ်ႇမတင်ႈမႃးၼႆႉ ပိူဝ်ႈတႃႇပဵၼ်ဢဵၼ်ႁႅင်းၼေႃႇတႅၼ်းၶိူဝ်း။ ပေႃးဢမ်ႇမီးႁူင်းႁဵၼ်းထမ်ႇမၼႆ ဢမ်ႇပဵၼ်ဢဵၼ်ႁႅင်းၼေႃႇတႅၼ်းၶိူဝ်းႁဝ်းလႆႈ။ ဢမ်ႇဝႃႈလိၵ်ႈလၢႆး ဢမ်ႇဝႃႈၽႃႇသႃႇ ဢမ်ႇဝႃႈသႃႇသၼႃႇ ႁဝ်းမႃးတူၺ်း တေမိူၼ်ႁိုဝ် တၵႃႇၶဝ်ဝႃႈ ဢၼ်ၼၼ်ႉၵေႃႈ ႁဝ်းတေၼႄၼႆႉဢိတ်းၼိုင်ႈၼႃႇ။ ႁဝ်းၵေႃႈ ၵႆႉဢဝ်လၢတ်ႈတႃႇသေႇၼႃႇ။ မိူၼ်ၼူၵ်ႉၼႂ်းမိုဝ်း ၼူၵ်ႉဢွၼ်ႇမီးၼႂ်းမိုဝ်းသူၸဝ်ႈ မိူဝ်ႈလဵဝ်ၼႆႉၼႃႇ။ ဢပုမ်ႇဢၼ်ၼႆႉ ယၢမ်ႈၶႆႈမႃးလၢႆပွၵ်ႈၶႃႈ။ တီႈမိူင်းၶႄႇ မီးယသေႉပႃးၼိုင်ႈ မၼ်းမေႃတွၵ်ႇၽၢႆႇၼႃႈၽၢႆႇလင် မိူဝ်ႈၽုၵ်ႈတေပဵၼ်သင် မိူဝ်ႈႁိုဝ်းတေပဵၼ်သင်ၼႆႉ မၼ်းမေႃတွၵ်ႇဢၼ်ၼႆႉ။ မိူဝ်ႈပူၼ်ႉမႃးပဵၼ်သင် မၼ်းမေႃတွၵ်ႇ။ မီးၵူၼ်းၼုမ်ႇၸုမ်းၼိုင်ႈ ၵႂႃႇႁဵၼ်းၸၼ်ႉၸွမ် ၼႂ်းဝဵင်းလူင်မႃးႁေယဝ်ႉ ဢမ်ႇယုမ်ႇ ရသေႉပႃးၼႆႉ။ ရသေႉပႃးၼႆႉ ပဵၼ်ၵူၼ်းပႅတ်ႉလႅၼ်ႁဝ်း ၵူၼ်းမႃးလွၵ်ႇလႅၼ်ၵိၼ်ၵူၼ်းမိူင်းႁဝ်း။ ႁဝ်းတေၵႂႃႇယႃႉၼႃႈမၼ်း သိၵ်ႇၼႃႈမၼ်း ႁႂ်ႈမၼ်းလႆႈလီဢၢႆပိူၼ်ႈၼႆဝႃႈ။ တေႁဵတ်းႁိုဝ်ၼႆ ၶဝ်လႆႈၵႂႃႇၺွပ်းၼူၵ်ႉ မၢၵ်ႇႁႅင်ႈမၢၵ်ႇၶိူဝ် ဢၼ်တူဝ်လဵၵ်ႉလဵၵ်ႉဢွၼ်ႇၼၼ်ႉ ႁေတူဝ်ၼိုင်ႈ။ ၶဝ်လႆႈၵႂႃႇထၢမ်ရသေႉ ပေႃးမၼ်းတၵ်ႉမၢၼ်ႇ ႁဝ်းတေယုၵ်ႉယွင်ႈမၼ်း၊ ပေႃးမၼ်းဢမ်ႇတၵ်ႉမၢၼ်ႇၼႆ ႁဝ်းတေသိၵ်ႇၼႃႈယႃႉၼႃႈမၼ်း ၼႄၵူၼ်းတင်းၼမ်ၼႆၶဝ်ဝႃႈ။ ၶဝ်ဢဝ်ၼူၵ်ႉတူဝ်ၼႆႉၵႂႃႇ ၼူၵ်ႉဢွၼ်ႇတူဝ်ၼႆႉ ဢဝ်ဝႆႉၼႂ်းမိုဝ်းမၼ်း။ ၵူၼ်းၸၢႆးသီႇႁႃႈၵေႃႉ ၶဝ်ဝႃႈ ႁဵၼ်းၸၼ်ႉၸွမ်မႃး ၶဝ်ၵမ်ၼူၵ်ႉၼႆႉ ၶိုၼ်ႈၵႂႃႇၼိူဝ်လွႆ ၵႂႃႇထၢမ်မၼ်းၸဝ်ႈရသေႉ ၽၢႆႇၼႃႈရသေႉဝႃႈ ၵူၼ်းထွမ်ႇတြႃးၵေႃႈ မီးၼမ်ၼႃႇ။ ၸဝ်ႈရသေႉပဵၼ်ဝႃႈ ၸဝ်ႈႁဝ်းၼႆႉ ႁူႉၽၢႆႇၼႃႈၽၢႆႇလင် ၸွင်ႇၸႂ်ႈတႄႉ ၸႂ်ႈတႄႉဢေႃႈ။ ပေႃးၼၼ် ၼူၵ်ႉဢွၼ်ႇဢၼ်မီးၼႂ်းမိုဝ်းႁဝ်းၼႆႉ တၵ်ႉလႆႈလူး မၼ်းတၢႆႁႃႉ မၼ်းလိပ်း။ မၼ်းၶဝ်ဢဝ်ၼူၵ်ႉတူဝ်မႃးၼႃႇ ၼူၵ်ႉၼႆႉပႆႇတၢႆၼႃႇ မၼ်းၵမ်ဝႆႉၼႂ်းမိုဝ်းႁႂ်ႈၼႆ။ ပေႃးရသေႉဝႃႈ ၼူၵ်ႉၼႆႉတၢႆယဝ်ႉၼႆ ၶဝ်လႆႈပွႆႇ ၼူၵ်ႉတေမိၼ်ၶိုၼ်ႈ။ ဢေႃႈ ရသေႉၼႆႉ မၼ်းတၵ်ႉမၢၼ်ႇၼႃႇ။ ပေႃးရသေႉဝႃႈ ၼူၵ်ႉၼႆႉတိုၵ်ႉလိပ်းယူႇ ပႆႇတၢႆၼႆ ၶဝ်တေမိပ်ႇႁႂ်ႈၼႆ ၵမ်းႁႂ်ႈႁႅင်းႁႅင်းႁႂ်ႈ ပွႆႇၼႆ တၢႆယဝ်ႉ။ ရသေႉၼႆႉ မၼ်းၸွင်ႇတေမၢၼ်ႇၶႃႈၼႃႇ။ မၢၼ်ႇလႆႈဝႃႈ ၶဝ်ႁူႉ ၶဝ်လႆႈၶႂ်ႈယႃႉရသေႉ။ ၸဝ်ႈရသေႉၼႆႉၵေႃႈ ၼင်ႈသမႃႇထိ တေႁေႃးတြႃးပၼ်ပိူၼ်ႈ။ ၶဝ်မႃးထၢမ် ၸဝ်ႈရသေႉႁဝ်းၶႃႈ ၼူၵ်ႉဢၼ်မီးၼႂ်းမိုဝ်းႁဝ်းၶႃႈၼႆႉ တၢႆႁႃႉလိပ်း။ ရသေႉတွပ်ႇဝႃႈ ၼူၵ်ႉဢၼ်မီးၼႂ်းမိုဝ်းသူၸဝ်ႈၼၼ်ႉ တေတၢႆႁိုဝ်တေလိပ်း ဢမ်ႇယူႇတီႈၵဝ်တွပ်ႇ ယူႇတီႈမိုဝ်းမႂ်း။ ၸွင်ႇတွပ်ႇမႅၼ်ႈၶႃႈ။ ၶွင်ရသေႉႁူႉယဝ်ႉဝႃႈ မၼ်းဝႃႈဢမ်ႇတၢႆ မၼ်းတေမိပ်ႇဢႃႈ။ ၸိူဝ်းၼႆႉၶဝ်ယွမ်းၵၢၼ်ႉၵႂႃႇ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉၵေႃႈ လိၵ်ႈလၢႆး ၽႃႇသႃႇ သႃႇသၼႃႇ ၼေႃႇတႅၼ်းၶိူဝ်းႁဝ်း တေလိပ်းႁႃႉတေတၢႆ မီးတီႈၽႂ်။ ၼႂ်းမိုဝ်းသူၸိူဝ်းၼၼ်ႉၼႃႇ။ မီးၼႂ်းမိုဝ်းႁဝ်း သင်ႇၶႃႇရႁၢၼ်းၸိူဝ်းၼႆႉၶႃႈယဝ်ႉ။ မီးၼႂ်းမိုဝ်းႁဝ်း ၽူႈယႂ်ႇၵူၼ်းလူင်ၸိူဝ်းၼႆႉၶႃႈယဝ်ႉ။ ၵွပ်ႈၼၼ်လႄႈ ၼူၵ်ႉဢွၼ်ႇဢၼ်မီးယူႇၼႂ်းမိုဝ်းႁဝ်းၼၼ်ႉ ႁဝ်းၶႂ်ႈမၼ်းလွတ်ႈၼႆ ႁဝ်းၶႂ်ႈမၼ်းတၢႆၼႆ မီးၼႂ်းမိုဝ်းႁဝ်းဝၼ်းမိူဝ်ႈၼႆႉၼႆႉ ၼႆႉပဵၼ်ဢပုမ်ႇတီႈမိူင်းၶႄႇ။ ႁဝ်းလႆႈမီးဢပုမ်ႇၼမ်ၼႃႇၼႃႇ၊ ႁဵတ်းမုၼ်ၸဝ်ႈႁိုင်ၵေႃႈ ဢပုမ်ႇၼမ်ၼႃႇ။ မႃးတူၺ်းထႅင်ႈၶႃႈ။ ၼႆႉပဵၼ်ဢီႈသင်ၶႃႈၼႃႇ။ ၵၢၼ်ႁဵၼ်းပၢႆးပိင်ႇၺႃႇၼႆႉၵေႃႈ မိူၼ်ၼႆႉ မိူၼ်ၶဵတ်ႇၼႆႉၶႃႈဝႃႈၼႃႇ။ မိူၼ်ႁိုဝ်လႃႇၼႆ ၶဵတ်ႇၼႆႉ တင်ႈၼမ်ႉမႆႈမႆႈ ၼမ်ႉလိူတ်ႇလိူတ်ႇၶႃႈၼႃႇ၊ တင်ႈၼိူဝ်ၵဵင်း ၼႂ်းမေႃႈတႃႇၼႃႇ၊ ဢဝ်ၵႂႃႇၺွပ်းၶဵတ်ႇႁေ မႃးပွႆႇတူၺ်းၼႂ်းၼမ်ႉၵမ်းလဵဝ်။ ဢၼ်ၼႆႉ ၸဝ်ႈႁဝ်းဢမ်ႇၸႂ်ႈဢဝ်ႁဵတ်းတႄႉၼႃႇ။ ၵမ်းဝႃႈ မေႃသွၼ်ၶဝ်ၵေႃႈ သၢင်ႈတူၺ်းတႄႉ၊ ႁဝ်းတေလႆႈဝူၼ်ႉၼႆၵမ်း၊ ႁဝ်းဢမ်ႇၸႂ်ႈသူႁဵတ်းတႄႉၵေႃႈ ႁဝ်းလၢတ်ႈၼႄပုင်ႇတႅၵ်ႈမၼ်း။ တင်ႈၼမ်ႉမႆႈမႆႈႁေ ဢဝ်ၶဵတ်ႇၼႆႉ မႃးပွႆႇလူင်းၵႂႃႇၼႂ်းမေႃႈၼႆႉ မၼ်းတၢႆဝႃႈ ပိူၼ်ႈဝႃႈ။ မၼ်းႁဵတ်းသင် မၼ်းၸွၵ်းဢွၵ်ႇၶိုၼ်းၵမ်းလဵဝ်ၶႃႈ၊ မၼ်းမႆႈ မၼ်းလွတ်ႈၶႃႈဝႃႈၼႆ။ ၵူၺ်းၼႃႇ ယႃႇပေႁဵတ်းၼၼ်ၵမ်းၼႆႉ၊ ၵႂႃႇၺွပ်းမႃးၶဵတ်ႇထႅင်ႈတူဝ်ၶႃႈ ၼႆၼႆႉ ဢဝ်ၸေႈဝႆႉၼႂ်းမေႃႈႁေ ၼမ်ႉၼႆႉဢမ်ႇမႆႈ၊ သႂ်ႇၾႆးတၢင်းတႂ်ႈလွႆးလွႆးၶႃႈ၊ သူၼ်းၾႆးလွႆးလွႆး။ ဢၼ်ၶဵတ်ႇတူဝ်ၼၼ်ႉၵေႃႈ မၼ်းယူႇၼႂ်းၼမ်ႉႁေ ၸဵင်ႇၶၢၼ်ႇၼႆၵမ်းမၼ်းဝႃႈ ဢလူဝ်း ၼမ်ႉၼႆႉၵျေႃႇၼႃႇ မိူၼ်ၼင်ႇမၼ်းၵႂႃႇဢၢပ်ႇၼမ်ႉမိူင်းၵျႃႇပၢၼ်ႇၼႆ ဢုၼ်ႇလီၼႃႇၼႆ လိုမ်းတူဝ်မၼ်းယူႇၼႂ်းမေႃႈၼမ်ႉၼႆႉၼႃႇ။ ဢၼ်ၸဝ်ႈၾႆးၵေႃႈ သူၼ်းၾႆးၵမ်းလွႆးၵမ်းလွႆးဢေႃႈ၊ ၽိူဝ်ႇၾႆးႁႅင်းမႃးယဝ်ႉ ၼမ်ႉမႆႈမႃးၼႆ မၼ်းၸၢင်ႈမီးႁႅင်းၸွၵ်းၶိုၼ်ႈဢေႃႈၶႃႈ။ မၼ်းလူဝ်ႇႁဵတ်းသင်ၵူၺ်းဢေႃႈ၊ တၢႆမဵဝ်းလဵဝ်ၵူၺ်းဢေႃႈ။ လိၵ်ႈလၢႆးၽႃႇသႃႇ ၵၢၼ်ႁဵၼ်းၼႆႉ မိူၼ်ၶဵတ်ႇ။ ပေႃးဢဝ်လၢႆးၵျၢမ်းႁေ တဵၵ်းတဵင်ၵၼ် မၢင်ဢၢႆႈၽၼ်းဢႃႈ တိုၵ်းဢႃႈ တႅင်းဢႃႈ ပွႆႇဢႃႈ မၢၵ်ႇသူ ႁမ်ႉဢႃႈ ၵွင်ႈၸၢၵ်ႈသူၼႆႉ ဢၼ်ၼႆႉ မိူၼ်ၼင်ႇ တင်ႈၼမ်ႉမႆႈ ၶဵတ်ႇဢမ်ႇတၢႆၶႃႈ။ မၼ်းႁဵတ်းသင် ၸွၵ်းဢွၵ်ႇၶိုၼ်းဢေႃႈ။ ႁူႉဝႃႈ ၶဵတ်ႇတႆးၼႃႇ ၶဵတ်ႇပိူၼ်ႈၼႆႉ ၸွၵ်းဢွၵ်ႇဢေႃႈ၊ ၶဵတ်ႇတႆးၼႆႉ ၶႅၼ်းၸွၵ်းၶဝ်ႈယူႇ ၶဝ်ၼႆႉၼႃႇ။ ဢၼ်ၼၼ်ႉ ဢမ်ႇတၢႆၶႃႈ။ ဢၼ်လၢႆးၵျၢမ်းၵျၢမ်းၼႆႉ ၶဵတ်ႇဢမ်ႇတၢႆ၊ လၢႆးႁၢဝ်ႈႁၢဝ်ႈၼႆႉ ၶဵတ်ႇဢမ်ႇတၢႆ၊ လၢႆးမႆႈမႆႈၼႆႉ ၶဵတ်ႇဢမ်ႇတၢႆ။ ဢၼ်တေတၢႆၼႆႉ လၢႆးလႂ်ၶႃႈ၊ သူၼ်းၾႆးလွႆးလွႆး သူၼ်းၾႆးလွႆးလွႆး။ ၽိူဝ်ႇႁူႉတူဝ်ဝႃႈ မႆႈၼႃႇယဝ်ႉၼႆ ဢမ်ႇၸၢင်ႈၸွၵ်းဢွၵ်ႇၶႃႈ။ မိူၼ်ၼႆယဝ်ႉ ၶၢင်ၶႅင်မူတ်းယဝ်ႉ။ ၵွပ်ႈၼၼ် ၵၢၼ်ႁဵၼ်းပၢႆးပိင်ႇၺႃႇ မိူၼ်ၼႆ ပၢင်တိုၵ်း ဢမ်ႇလီၵူဝ်။ ဢၼ်လီၵူဝ်ၼႆႉ ဢၼ်လုၵ်ႈႁဝ်းလႆႈ ၸူမ်ယူႇၼႂ်းၽိင်ႈ ၼႂ်းထုင်း ၼႂ်းၽႃႇသႃႇ ဢၼ်ဢမ်ႇလႆႈႁဵၼ်းမႃးတဵမ်လဵၵ်ႉ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ မေႃသွၼ်ႁဝ်းၶဝ် ၽိင်ႈထုင်း ၽိင်ႈငႄႈ လုၵ်ႈဢွၼ်ႇႁဝ်းၸိူဝ်းၼႆႉၼႆႉ ႁဝ်းလူဝ်ႇၶိုၼ်းတင်ႈပၼ်လုၵ်ႈဢွၼ်ႇႁဝ်း ႁႂ်ႈလုၵ်ႈဢွၼ်ႇႁဝ်း ၸူမ်ယူႇၼႂ်းၽိင်ႈငႄႈ ၽိင်ႈထုင်းလိၵ်ႈလၢႆး။ ၵၢၼ်ႁဵၼ်းတႆးႁဝ်းၼၼ်ႉ ပွင်ႇဝႃႈ ဢၼ်ၼႆႉပဵၼ်သဵၼ်ႈတၢင်းလွတ်ႈ ၼႆၶႃႈၼႃႇ။ ၼႆႉပဵၼ် ဢပုမ်ႇၶဵတ်ႇႁေ ၼႃႇ ဢပုမ်ႇၼူၵ်ႉမႃးၶႆႈၼႄ ႁႂ်ႈမေႃသွၼ်ၼွင်ႉၶဝ်ၵေႃႈ ၶိုၼ်းဢဝ်ၵႂႃႇၶႆႈ ၶွင်ၸဝ်ႈႁဝ်း လႆႈမိူဝ်းသွၼ်လုၵ်ႈဢွၼ်ႇ ၼႂ်းႁူင်းႁဵၼ်းၸိူင်ႉ မေႃသွၼ်ၼွင်ႉၶဝ် ႁဝ်းဢဝ်တၢင်းႁူႉဢီးဢွတ်းၼႆႉႁေ မႃးပၼ် မေႃသွၼ်ၼွင်ႉၶဝ်ၵေႃႈ ၶိုၼ်းဢဝ်မိူဝ်းလၢတ်ႈၼႄလုၵ်ႈဢွၼ်ႇႁဝ်းၼၼ်ႉ ႁဝ်းမႃးသိုပ်ႇၽႄတိုၼ်းပၼ်ၵၼ်။ ၵၢၼ်ႁဵၼ်းၼႆႉ မၼ်းလမ်ႇလွင်ႈၼႃႇ ၵၢၼ်ႁဵၼ်းၼႆႉပဵၼ်ႁႅင်း ဢၼ်ႁဝ်းဝႃႈ မၼ်းၵေႃႈႁႅင်းလူင်ၵၢၼ်ႁဵၼ်းၼႆႉၼႃႇ။ ၵွပ်ႈၼႆ ႁဝ်းမႃးတူၺ်းၼႂ်းတြႃးၶႃႈၼႃႇ။ ၸူဝ်ႈႁဝ်းပႆႇတူၺ်းၼႂ်းတြႃးၼႆႉ မိူဝ်ႈၽွင်း မိူဝ်ႈလဵဝ်ဢႃႈ မိူဝ်ႈလဵဝ် ၵႂႃႇဝဵင်းလႂ် ၶိုၼ်ႈၵႂႃႇၵျွင်းလႂ်ၵေႃႈယဝ်ႉ ဢၼ်ဢမ်ႇတူၺ်းၸိူင်း ဢီႈသင်ဢေႃႈ ၼၼ်ႉၶႃႈယဝ်ႉ။ ပေႃးၽႂ်ဢမ်ႇတူၺ်းၸိူင်းဢသေႃးၵ ပေႃးဝႃႈ ၵူၼ်းၵေႃႉၼၼ်ႉ မၼ်းၶိုတ်းၵႃႈဝႃႈၼၼ်။ မၼ်းလႆႈယုၵ်ႉမိုဝ်းတူၺ်း ဢသေႃးၵ ၽႂ်လႆႈတူၺ်း ယုၵ်ႉမိုဝ်းတူၺ်းၶႃႈ ယုၵ်ႉမိုဝ်းတူၺ်း ႁူမ်ႈမၼ်းၼႆႉ သႃႇထု မုၼ်ၸဝ်ႈၼမ်ႁႂ်ႈပိူၼ်ႈၼႃႇၼေႃႈ။ ၶုၼ်ပိူၼ်ႈဝႃႈ မုၼ်ၸဝ်ႈၼႆႉ ၶၢဝ်းယၢမ်းၼၼ်ႉၼႃႇ။ တီႈတႄႉမၼ်း တူၺ်းဢသေႃးၵၼႆႉ ပဵၼ်ၸဝ်ႈသြႃႇလူင်ႁဝ်း သုၶမ်း ၵေႃႉတိုၵ်းသူၼ်းႁႂ်ႈႁဵတ်းၼႃႇ ႁႂ်ႈပၼ်ႁႅင်း ပၼ်ႁဵတ်း ပၼ်ပၢႆးဝူၼ်ႉၶႃႈ။ ဢၢႆႈၸၢႆး ဢၢႆႈၼူ ဢၢႆႈမႅဝ်း ပဵၼ်တႆးလၢႆးၶႃႈႁဝ်းၼႆႉ ၼႆႉ ၵူၼ်းပိၼ်ႇၽႃႇသႃႇ မၼ်းမီးၼႂ်းၵေႃႉၼႆႉ မႃးသွၼ်ၼၼ်ႉၼႃႇ မႃးသွၼ်ၵူၼ်းယိင်းၼၼ်ႉၼႃႇ။ မၼ်းပိၼ်ႇၼၢင်းမႄႈမိူင်းလူင်ဝႃႈၼႆ ၸဝ်ႈမႄႈမိူင်း ဢၼ်ႁၢႆႉႁၢႆႉၼၼ်ႉ။ ၵွပ်ႈၼၼ်လႄႈ ႁဝ်းတူၺ်းဢသေႃးၵၼႆႉ လႆႈႁၼ်ဝႃႈ သူၵေႃႈတူၺ်း ၸဝ်ႈႁဝ်းတႄႉ ဢမ်ႇတူၺ်းၵေႃႈ ၸဝ်ႈသြႃႇႁဝ်းတူၺ်း လၢတ်ႈတီႈႁဝ်းၶိုၼ်းဝႆႉ။ ၸဝ်ႈသြႃႇႁဝ်းမၼ်းမီးၵၢၼ် ႁဝ်းတႄႉ ဢမ်ႇတၼ်းတူၺ်း ၵူၺ်းၸဝ်ႈသြႃႇႁဝ်းမၼ်း ပႃးဝႃႇသၼႃႇတူၺ်း မၼ်းလၢတ်ႈတီႈႁဝ်းၶိုၼ်း။ ၵၢၼ်ႁဵတ်းၼႆႉ မၼ်းလမ်ႇလွင်ႈလႄႈ မေႃသွၼ် ၶူးသွၼ်ၼႆႉၵေႃႈ လမ်ႇလွင်ႈ။ ႁဝ်းၶႂ်ႈဝႃႈတႄႉ မၼ်းလမ်ႇလွင်ႈမွၵ်ႈၵႃႈႁိုဝ်လႃႇၼႆ ႁဝ်းမႃးတူၺ်းၼႄ။ မိူဝ်ႈၼႆႉ ၵွပ်ႈပိူဝ်ႈပဵၼ်ၶူးသွၼ်လၢႆလၢႆလႄႈ ဢၼ်လမ်ႇလွင်ႈမၼ်းၼႆႉ ပဵၼ်သူၸဝ်ႈၼႆႉ မၼ်းၵေႃႈၸႃႉလၢတ်ႈဝႃႈ ဢၼႃႇၵၢတ်ႈဝၢၼ်ႈမိူင်းၼႆႉ မၼ်းမီးယူႇၼႂ်းသူၸဝ်ႈၼၼ်ႉၼႃႇ။ ဢၼ်ၼၼ်ႉ ဢမ်ႇၸႂ်ႈၸိူင်းယူဝ်းယူဝ်းၶႃႈၼႃႇ၊ မၼ်းပဵၼ်ဢၼ်တႄႉမၼ်းၶႃႈ ဢသေႃးၵ။ ၵူၺ်းၵႃႈ တႃႇဢသေႃးၵ ႁိုဝ် တႃႇဢႃႇၼႃႇၸၵ်ႉမေႃးရိယၼႆႉၶႃႈဝႃႈ ႁဝ်းၼႆႉ တေမီးဢႃႇၼႃႇၸၵ်ႉမိူင်းမၢဝ်း၊ ဢႃႇၼႃႇၸၵ်ႉသႅၼ်ဝီ၊ ဢႃႇၼႃႇၸၵ်ႉၵဵင်းတုင် မိူင်းၼၢႆးၼႆႉ မၼ်းယၢမ်ႈမီးမႃး၊ ဢႃႇၼႃႇၸၵ်ႉလၢၼ်ႉၸဝ်ႈၼႆႉ တႆးႁဝ်းယၢမ်ႈမီးမႃး။ ဢၼ်ၼႆႉ ဢႃႇၼႃႇၸၵ်ႉမေႃးရိယ သၢမ်ပၢၼ်။ ပၢၼ်မၢႆၼိုင်ႈ ပဵၼ်ဢူႈထဝ်ႈၶဝ် ဢူႈထဝ်ႈဢသေႃးၵၼႃႇ သၼ်ႇတရၵုတ်ႉတၼႆႉၶႃႈ။ မၢႆသွင် ပဵၼ်ၽႂ်ၶႃႈ၊ ပေႃႈဢသေႃးၵ ၸိုဝ်ႈဝႃႈႁိုဝ်၊ ပိၼ်ႇတုသႃႇရ ၼႆၶႃႈ။ ပေႃႈ ၸိုဝ်ႈမႄႈဝႃႈႁိုဝ်၊ ၸိုဝ်ႈမႄႈဢသေႃးၵ ဝႃႈႁိုဝ်ၶႃႈ၊ ၼၢင်းထမ်ႇမႃႇ။ ပၢၼ်ဢူႈထဝ်ႈၶဝ် သၼ်ႇတရၵုတ်ႉတ၊ ပၢၼ်ပူႇပေႃႈမၼ်း ပိၼ်ႇတုသႃႇရ၊ ပၢၼ်လုၵ်ႈၸၢႆးမၼ်း ဢသေႃးၵ။ ၶဝ်သၢမ်ၵေႃႉ လႆႈတင်ႈဢႃႇၼႃႇၸၵ်ႉမိူင်းမေႃးရိယ ၶိုၼ်ႈမႃးႁေလႄႈ ယိင်ႈယႂ်ႇ တေႃႇမႃးထိုင်မိူင်းတႆးႁဝ်း ဢႃႇၼႃႇၸၵ်ႉတင်းသႃႇသၼႃႇၸၵ်ႉ လႄႈ တေႃႇထိုင်ဝၼ်းမိူဝ်ႈၼႆႉ ပူၼ်ႉမႃးယဝ်ႉ 2000 ပီပၢႆ ႁဝ်းၸိူဝ်းၼႆႉ ယင်းတိုၵ်ႉလဵပ်ႈႁဵၼ်းလွင်ႈဢသေႃးၵ။ ၵွပ်ႈပိူဝ်ႈသင်လႃႇ ပေႃးမႃးထတ်းတူၺ်း ၵွပ်ႈပိူဝ်ႈၽႂ်၊ ဢသေႃးၵၶႅၼ်ႇၼႃႇႁႃႉ၊ ပိၼ်ႇတုသႃႇရၶႅၼ်ႇၼႃႇႁႃႉ၊ ဢမ်ႇၼၼ် ၼၢင်းထမ်ႇမႃႇၶႅၼ်ႇၼႃႇႁႃႉ၊ ပေႃးမႃးတူၺ်း ၸိူဝ်းၼႆႉ ဢမ်ႇပႆႇၸႂ်ႈႁူဝ်ပၢၵ်ႇမၼ်းၶႃႈ။ ဢၼ်ပဵၼ်ႁူဝ်ပၢၵ်ႇမၼ်းၼႆႉ ပဵၼ်ဢီႈသင်လႃႇ ပေႃးၼႆၸိုင် သူၸဝ်ႈတေႁူႉ၊ ၸဝ်ႈၵေႃႈလႆႈၸႂ်ၼႃႇ ၵေႃႉၼႆႉ လႆႈၸႂ်ပဵၼ်ၽႂ်ၼႆ ၵမ်းၵၼ်ၼႃႇ။ ဢၼ်ၼၼ်ႉၼႆႉ သူၸဝ်ႈဢွၼ်ၵၼ်ၸင်းၵၼ်ၼႃႇ ၸိုဝ်ႈဝႃႈၶႃႈ သုၸိမ ဢၼ်ၼႆႉ ပေႃးဢွၵ်ႇမႃးလႆႈ ၶႂ်ႈတၢႆမိုဝ်းႁမ်ႉဢဝ်ၼႃႇ။ မႄႈၸဝ်ႈ ဢသၢၵ်ႈ 60 ဢႃႈ ႁၼ်ဢၼ်ၼႆႉ ဢႃႈ ၵဝ်လီၸင်းၼႃႇ ၵိၼ်ၶဝ်ႈပေႃးဢမ်ႇပၼ်ၼႃႇ ၼွၼ်းၵေႃႈဢမ်ႇလပ်းၼႃႇ။ ဢၼ်ၼႆႉ မၼ်းလီၸင်းတႄႉၼႃႇ မၼ်းၵႂႃႇၸွမ်းယႃႈဢသေႃးၵ လီၸင်းႁေပိူၼ်ႈၼႃႇ ဢၢႆႈသီႇသုမၼႃႇ။ ၵွပ်ႈပိူဝ်ႈႁဝ်းဢမ်ႇလႆႈတူၺ်း ႁဝ်းဢမ်ႇႁူႉၼႃႇ ၸဝ်ႈသြႃႇလၢတ်ႈၼႆၵေႃႈ ဢၼ်လီၸင်းႁေ ဢၼ်သုၸိမၼႆႉ ပဵၼ်ၽႂ်ထႅင်ႈၶႃႈ။ ၼႆၶႃႈ သွင်ၵေႃႉမႄႈလုၵ်ႈၼႆႉ ဢႃးလူဝ်း ၼႆႉလီၸင်းႁေပိူၼ်ႈၼႃႇဝႃႈ ၸဝ်ႈၸၢႆးဢီႈသင်ၵေႃႈၼႆ ႁႃး ၸၼတိယ ဢၼ်ၼႆႉၵေႃႈ မၼ်းလီၸင်းၼႃႇၶႃႈ။ ယဝ်ႉၵေႃႈ ၼၢႆးမႄႈမိူင်း ႁဵတ်းႁႅင်းၼေႃႈ ဢၼ်ၼႆႉၵေႃႈ လီၸင်းၼႃႇ။ ၵူၺ်းၵႃႈ သူၸဝ်ႈဝႃႈ တၵႃႇၶဝ် မေႃသွၼ်ၼွင်ႉၶဝ် ႁဝ်းတူၺ်းၼႆႉ ၶွင်ပိူၼ်ႈၸႂ်ႉၶဝ် ၶဝ်ႁဵတ်းၼႃႇ သတႅင်းတယုၵ်ႉသွင်ႇ ၸႂ်ႉၶဝ်ႁဵတ်းၸိူင်း မၼ်းလီၸင်းထၢၼ်ႇႁိုဝ်ၵေႃႈ ပေႃးတူဝ်တႄႉၶဝ်ၼႆႉ လီႁၵ်ႉၼႃႇ တူၺ်းလႄႈ ၼၢင်းမႄႈမိူင်းၼႆႉ တီႈတႄႉ ဢၼ်တႄႉမၼ်းလဝ်ႈၼႃႇ ၼႃႇ မၼ်းၼႆႉ တူၺ်း မၼ်းယုမ်ႉႁၢင်ႈလီဢႃႈၼႃႇ မၼ်းမိူၼ်ၼႂ်းၸိူင်ႉဢိတ်းၼႆႉ ႁဝ်း ႁဝ်းၵႃႈၼႅတ်ႈၵႂႃႇဢဝ်ၼႂ်းဢိၼ်ႇထႃႇၼႅတ်ႉမႃး မိူဝ်ႈၵႆႈ ႁဝ်းတေသွၼ်မေႃသွၼ်ၵေႃႈ ၼႆႉၼႃႇ မၼ်းၼင်ႇသမ်ႉမီးဢိင်းၵလဵတ်ႈမၼ်းၼႆႉ ၶႂ်ႈဝႃႈႁိုဝ်လႃႇၼႆ မၼ်းသွၼ်ဝႃႈ မၢင်တီႈမၢင်ပွၵ်ႈၼႆႉ ၵူၼ်းႁဝ်းမၼ်းၸၢင်ႈဢွၵ်ႇတေႃးသ မၼ်းၸၢင်ႈဢွၵ်ႇတၢင်းလိူတ်ႇမႆႈယူႇ။ ၵူၺ်းၵႃႈ ဢၼ်တူဝ်တႄႉႁဝ်းတႄႉ မၼ်းတိုၼ်းၵဵဝ်ႇတၢင်းႁၢင်ႈလီဝႃႈၼႆၼႃႇ။ ၼႆႉပဵၼ်ၽႂ်ၶႃႈ။ ၼႆႉတူဝ် သြႃႇလူင် ၸၼၵျ ၸၼၵျ ဢၼ်ၼႆႉၶႃႈ ဢၼ်ၸဝ်ႈၶႂ်ႈလၢတ်ႈမိူဝ်ႈလဵဝ်ၼႆႉ ၼႆႉပဵၼ်တူဝ်တႄႉမၼ်းၼႃႇ။ ၵူၺ်းၼႃႇ ဢၼ်ၼႂ်းၸိူင်းဢၼ်ႁဝ်းႁၼ်ၼႆႉ ပဵၼ်ၼႆၶႃႈ။ ဢၼ်ၼႆႉ ဢၼ်တီႈၶႂ်ႈလၢတ်ႈဝႃႈ ပဵၼ်ၶူးၼႆႉ မၼ်းလမ်ႇလွင်ႈ ယွၼ်ႉပိူဝ်ႈသြႃႇလူင် ၸၼၵျ ၵေႃႉသင်ႇသွၼ် ဢူႈထဝ်ႈၶဝ် သင်ႇသွၼ်ပေႃႈမၼ်း ပိၼ်ႇတုသႃႇရ သင်ႇသွၼ်ဢသေႃးၵ ၸွင်ႇၸႂ်ႈ။ တႃႇဢသေႃးၵ တေၶိုၼ်ႈပဵၼ်ၶုၼ်လႄႈ ၼင်ႈမိူင်းႁႆႈ ဝၢၼ်ႈမိူင်း ဢႃႇၼႃႇၸၵ်ႉ မေႃးရိယ ၵတ်ႉၶႅၼ်ႇ မၼ်းမီးၼႂ်းမိုဝ်းၶိင်းၼႆႉၶႃႈ။ ဢၼ်ၼႆႉ ႁဝ်းဢမ်ႇတူၺ်းမႅၼ်ႈ ႁဝ်းတူၺ်းၸိူင်းဝႆႉ။ ၵူၺ်းၼႃႇ ၼႂ်းပိုၼ်းၽြႃးပဵၼ်ၸဝ်ႈ တႅမ်ႈဝႆႉၼႆႉ ၼႂ်းပိုၼ်းသႃႇသၼႃႇ တႅမ်ႈဝႆႉၼႆႉ ၵွပ်ႈပိူဝ်ႈသြႃႇလူင် ၸၼၵျ ၵေႃႉလဵဝ်ၶႃႈၼႆႉ သင်ႇသွၼ်ဢူႈထဝ်ႈမၼ်း သင်ႇသွၼ်ပေႃႈမၼ်း သင်ႇသွၼ်ဢသေႃးၵ လႆႈပဵၼ်ၽူႈၵတ်ႉၶႅၼ်ႇ ၵိုၵ်းပိုၼ်းၵမ်ႇၽႃႇ 2000 ပီပၢႆၼႆႉ သြႃႇၶူးသွၼ်ၼႆႉ ၸွင်ႇလမ်ႇလွင်ႈဢႃႈ။ ၶူးသွၼ်ၼိုင်ႈၵေႃႉ သြႃႇၼိုင်ႈၵေႃႉ မၼ်းယိပ်းၵမ် ၵၢမ်ႇၸႃႇတႃႇဝၢၼ်ႈမိူင်းႁဝ်းဝႆႉ ယိပ်းၵမ်ဢၼႃႇၵၢတ်ႈၵူၼ်းၼုမ်ႇႁဝ်းဝႆႉ ယိပ်းၵမ်ဢႃႇၼႃႇၸၵ်ႉၶိူဝ်းႁဝ်းဝႆႉ သြႃႇၼိုင်ႈၵေႃႉဝႆႉၶႃႈၼႃႈ။ ပေႃးဝႃႈႁဝ်း ဢၼ်သူၼင်ႈယူႇၼႆႉ မီးယူႇ 200-300 ၼႆႉ ပဵၼ်သြႃႇမူတ်းဢႃႈ၊ ပဵၼ်ၶူးသွၼ်မူတ်းဢႃႈၼႃႈ၊ ပဵၼ်မေႃသွၼ်မူတ်းဢႃႈ။ ၵွပ်ႈၼႆ သင်ဝႃႈ ႁဝ်းတူၺ်းၸိူင်းဢသေႃးၵၼႆႉယဝ်ႉ ဢၼ်ၼမ်လွင်ႈမၼ်းပဵၼ်ၶူးသွၼ်ၼႆႉ ႁဝ်းၶႂ်ႈမႃးပိုတ်ႇၼႄသူ ႁဝ်းၶႂ်ႈမႃးလၢတ်ႈၼႄဝႃႈ ၶူးသွၼ်ၼႆႉ မၼ်းၼမ်လွင်ႈ မၼ်းသၢင်ႈ ၶူးသွၼ်ၼႆႉ သၢင်ႈၵူၼ်းၼႃႈ၊ ၵူၼ်းၸင်ႇၵွႆႈသၢင်ႈဝၢၼ်ႈမိူင်းၶႃႈၼႃႈ။ ၶူးသွၼ်ၼႆႉ ပၼ်ၵၢၼ်ႁဵၼ်းလုၵ်ႈဢွၼ်ႇ၊ ၶူးသွၼ်ၼႆႉ ပၼ်ၵၢၼ်ႁဵၼ်းလုၵ်ႈႁဵၼ်း၊ လုၵ်ႈႁဵၼ်းၼၼ်ႉ ၸင်ႇၵွႆႈပဵၼ်ၵူၼ်းၵတ်ႉၶႅၼ်ႇၼႆႉ သၢင်ႈဢႃႇၼႃႇၸၵ်ႉဝၢၼ်ႈမိူင်းၸိူဝ်ႉၶိူဝ်းတူဝ်ၵဝ်ႇ။ ၼႆဝႃႈ သူပဵၼ်ၶူးသွၼ် မေႃသွၼ်ၼႆႉ မၼ်းလမ်ႇလွင်ႈ မၼ်းလမ်ႇလွင်ႈတႄႉတႄႉ ၼၵ်းၼႃၵမ်းလဵဝ်ၶႃႈ။ ၼႆၶႃႈ တူဝ်တႄႉမၼ်း ႁၢင်ႈတႄႉမၼ်းၶႃႈၼႃႈ။ မိူင်းဢိၼ်ႇတိယၶဝ်တႅမ်ႈဝႆႉၼႃႈ၊ တႅမ်ႈဝႆႉ ႁၢင်ႈၶူးလူင်ၸၼၵျၼႆႉ ပဵၼ်ႁၢင်ႈတႄႉမၼ်း ပဵၼ်မိူၼ်ၼႆၶႃႈဝႃႈၼႃႈ။ ၶဝ်လၢမ်းဢဝ် ၼႆၶႃႈၼႃႈ။ ၵေႃႈမၼ်းလႄႈ မိူဝ်ႈဢသေႃးၵတိုၵ်ႉၵေႃႉလဵၵ်ႉႁႂ်ႈလႄႈ တႃႇတေမေႃတၢင်းႁူႉပိင်ႇၺႃႇၼၼ်ႉၼႆႉ ၶၢမ်ႇဢဝ်ယၢၼ်ပႅတ်ႈပေႃႈမၼ်း၊ ၶၢမ်ႇဢဝ်ယၢၼ်ပႅတ်ႈမႄႈမၼ်း။ ပေႃႈမၼ်းပဵၼ်ပိၼ်ႇတုသႃႇရၵေႃႈ ဢမ်ႇပၼ်ႁူႉ၊ မႄႈမၼ်းပဵၼ်ၼၢင်းထမ်ႇမႃႇ ဢမ်ႇပၼ်ႁူႉ၊ ဢမ်ႇပၼ်ၶဝ်ႁူႉၸၵ်းၵၼ်။ ၵွပ်ႈပိူဝ်ႈသင်၊ တႃႇၵၢၼ်ႁဵၼ်းၶဝ်ၼႆႉ။ တႆးႁဝ်းၼႆႉ ဢမ်ႇၸႂ်ႈ၊ ႁဝ်းဢဝ်ၸဝ်ႈသၢင်ႇဝၢၼ်ႈႁဝ်း ၵႂႃႇႁဵၼ်းတွင်ႇၵျီးၼႆႉ ဝတ်ႉဝေႇလုဝုၼ်ႇ တီႈၸဝ်ႈၶူးလူင်သီႇထမ်ႇမႁဝ်းၼႆႉ ၵႂႃႇသၢမ်ၶိုၼ်း ၶိုၼ်းလႅၼ်ႈမႃး ၶိုၼ်းၸဝ်ႈသၢင်ႇၼႆႉ မႄႈၵဝ်ၶႂ်ႈမိူဝ်းၼႃႇဝႃႈ ႁဵတ်းသင် ပိူၼ်ႈလဵင်ႉၶဝ်ႈၶမ်ႈ ၵဝ်တေပဵၼ်ယေႃးၵႃႇဢၸႃႇဢေႇငဝ်းဝႃႈ။ ၶိုၼ်းၶီႇၵႃးမႃး ၶိုၼ်းၼႆႉ ၸဝ်ႈသၢင်ႇႁႃႈပႃး မႄႈၵေႃႈဝႃႈ ဢိူဝ်ႈ တႄႉလုၵ်ႈၸၢႆးဢိူဝ်ႈ မႃး ၵူမိူဝ်းပဵၼ်ဢၸႃႇဢေႇ ၵူၸဝ်ႈပဵၼ်ယေႃးၵႃႇႁူင်းၶဝ်ႈ မႃးၶိုၼ်းၼႆႉ မႃးၶိုၼ်းၼႆႉ ၼႆ တႆးႁဝ်းမိူၼ်ၼႆ ဢမ်ႇၶၢမ်ႇတုၵ်ႉယၢပ်ႇၼႂ်းၵၢၼ်ႁဵၼ်း ဢမ်ႇၶၢမ်ႇတုၵ်ႉယၢပ်ႇၼႂ်းၵၢၼ်ႁႃပိင်ႇၺႃႇ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈ သဵၼ်ႈတၢင်းႁဝ်း ယင်းပႆႇၶိုပ်ႈၼႃႈၵႃႈႁိုဝ် လွၼ်ႉႁဝ်း ႁဝ်းလူဝ်ႇပၼ်ႁႅင်းၸႂ် တူၺ်းဢဝ် သြႃႇလူင်ၸၼၵျ သွၼ်ဢသေႃးၵၼႆႉလႄႈ ယၢပ်ႇၵႃႈႁိုဝ် မႂ်းတေလႆႈယဵၼ်ဢၸႃႇ ယၢပ်ႇၵႃႈႁိုဝ် မႂ်းတေလႆႈယွမ်း တႃႇမိူဝ်းၼႃႈ တႃႇ ၵွပ်ႈပိူဝ်ႈဝႃႈ ဢၼႃႇၵၢတ်ႈလႄႈ ဝၢၼ်ႈမိူင်းၼၼ်ႉ မၼ်းတေပဵၼ် ဢသေႃးၵ ၵေႃႉတေယိပ်းဢဝ်မိူဝ်းၼႃႈၼႆ မၼ်းႁူႉဝႆႉဢေႃႈ။ ႁဝ်းၸိူဝ်းၼႆႉၵေႃႈ ႁဵတ်းသင်ႁဝ်းဢမ်ႇသွၼ်လုၵ်ႈဢွၼ်ႇႁဝ်း ႁႂ်ႈမိူၼ်ၼၼ် တႃႇလုၵ်ႈဢွၼ်ႇႁဝ်းမိူဝ်းၼႃႈၼႆႉ ပဵၼ်ၶဝ်ၼႆႉ ႁဝ်းလူဝ်ႇသွၼ်မၼ်း ၼႆႉပဵၼ်လၢႆး ႁဝ်းတူၺ်းၸိူင်းဢဝ်ၼႆႉ ႁဝ်းဢဝ်တွၼ်ႈသွၼ်တီႈသြႃႇလႄႈ တပႄးၼႆႉ ၶႅမ်ႉတႄႉတႄႉၶႃႈၼႃႇ။ တီႈတႄႉမၼ်းႁၵ်ႉဢသေႃးၵၼႃႇ ၸၼၵျၼႆႉ ႁၵ်ႉၵေႃႈႁၵ်ႉ ၵူၺ်းၵႃႈ ဢမ်ႇပၼ်ႁၼ်ၸႂ် ဢမ်ႇပၼ်ႁၼ်ၸႂ်ၶႃႈ။ တႃႇႁႂ်ႈဢသေႃးၵၵတ်ႉၶႅၼ်ႇ ႁႂ်ႈပေႃးလႆႈၼင်ႈဝၢၼ်ႈၼင်ႈမိူင်းၼႆႉၼႆ သြႃႇမၼ်းၸွႆႈထႅမ်။ ဢၼ်ၼႆႉ ႁဝ်းၶိုၼ်းဢဝ် ဢၼ်ၼႆႉမႃးလၢတ်ႈၼႄသူၼႆႉၵေႃႈ ပေႃးဝႃႈႁဝ်းတူၺ်းၸွမ်းၵၼ်ၼႃႇ တူၺ်းၸိူင်းၸွမ်းၵၼ်။ ၵေႃႈၼႆ မီးထႅင်ႈဢၼ်ၶႃႈ။ မိူဝ်ႈၽွင်းယၢမ်းလိူၼ် 11 မူၼ်းၼႆႉ ၶၢဝ်ႇလိုဝ်းလင်တင်းၵမ်ႇၽႃႇ တႄႇဢဝ်ၵႂႃႇႁေႃးၵႆႇမူႇၸေႊမႃးၵူၺ်း ၶၢဝ်ႇၼၼ်ႉၼႆႉ ႁႃႉ ၼႆၶႃႈ ၶၢဝ်ႇၼႆၶႃႈ ၸွင်ႇႁူႉၸၵ်း ဢၼ်ၵူၼ်းယိင်းၸွင်ႇသူႁူႉၸၵ်း ဢေႃႈ ၵူၼ်းယိင်းၼႆႉ မၼ်းတူၺ်းပဵၼ်ႁၢမ်းတီႈမူၺ်းၵၼ်ၼႆၼေႃႈ။ မီးၵူၼ်းၸၢႆးႁႄႉ မုၼ်ၸဝ်ႈ မုၼ်ၸဝ်ႈလႆႈႁူႉၸၵ်းမူတ်းဢႃႈၼႃႇ မုၼ်ၸဝ်ႈပၼ်ႁႅင်းၵၼ် မၢင်ၵေႃႉ ၸၢၵ်ႈၶဝ်ႈသွႆးၵၼ်ၼႃႇ ပေႃးၽႂ်ပေႉလဵင်ႉၶဝ်ႈသွႆးႁဝ်းၼႆဝႃႈၼၼ်ၼႃႇ ပိူၼ်ႈဝႃႈ ဢၢႆႈပီႇယႃႇၼႆႉ တေပေႉဝႃႈ တင်းၵမ်ႇၽႃႇ ၵွပ်ႈပိူဝ်ႈသင်လႃႇ မိူဝ်ႈပူၼ်ႉမႃး 8 ပီ ဢၢႆႈဢွင်ႇလႃႉ ဢၼ်ပဵၼ်ၸၢဝ်းၶိူဝ်းၶၢင်ၼႆႉ လႆႈႁၼ် ဢၢႆႈပီႇယႃႇၼႆႉႁႅဝ် မၼ်းၶႅၼ်ႇၼႃႇ မၢင်ႇၵေႃႈမၢင်ႇ လၢႆးႁၢမ်းလၢႆးတိုၵ်း လွၵ်းတိုၵ်းမၼ်းၵေႃႈၶႅၼ်ႇ။ ဢွင်ႇလႃႉဝႃႈႁိုဝ် သင်ၵဝ်ပဵၼ် ဝၼ်းၼိုင်ႈမႃး သင်ၵဝ်ပဵၼ်ၸိူင်ႉပီႇယႃႇၼႆႉ ၵဝ်ၸူမ်းၼႃႇဝႃႈ၊ သင်ၵဝ်ၵတ်ႉၶႅၼ်ႇမိူၼ်မၼ်းၼႆႉ ၵဝ်ၸူမ်းၼႃႇၼႆ။ တီႈမိူဝ်ႈပူၼ်ႉမႃး 8 ပီ ဢွင်ႇလႃႉၼႆႉ မီးၸႂ်ဝႃႈ ၵဝ်ၶႂ်ႈမိူၼ်ပီႇယႃႇ ၸၢႆးပီႇယႃႇဢၢႆႈၼႆႉ ဢၢႆႈပဵၼ်လုၵ်ႈၵတ်ႉပျႃး ၽိလိပ်ႉပိၼ်း ဢမေႇရိၵၼ်ႇ။ ပေႃးဝႃႈဝၼ်းၼိုင်ႈမႃး ဢွင်ႇလႃႉၶတ်းၸႂ်ႁဵတ်း ၽိုၵ်းၵျၢင်ႉ လၢႆးတီႇမူၺ်း လၢႆးႁၢမ်းလႅတ်းဝူၺ်ႇႁႅဝ်ၼႆ ၽိူဝ်ႇထိုင်ၸမ်ၼႃႈလိူၼ် 11 ပီႇယႃႇမႃးၶဵင်ႇတႃႉ ၸဵင်ႇၶေႃမၼ်းၼၼ်ႉ။ ပေႃးမႃးၶဵင်ႇတႃႉၼႆ ၸၢႆးဢွင်ႇလႃႉ ဢမ်ႇၸႂ်တူၵ်းႁဵမ်ၵႃႈ ႁႅင်းၸႂ်ၶိုၼ်ႈမႃးယဝ်ႉ ႁႃၶူးသွၼ်ဢၼ်လီလီမၼ်းၵမ်းၼႆႉ တႃႇတေႁၢမ်းဢွင်ႇ ဢဝ်ပေႉလႆႈပီႇယႃႇၼႆႉ မၼ်းၵေႃႈႁႃၶူးသွၼ်လီလီမၼ်း ႁဵတ်းႁိုဝ်ႁႃလႃႇၼႆ ၶူးသွၼ်ၵေႃႉၼၼ်ႉ တေမီးပၵ်းပိူင်ဝိၼႄး ဢၼ်လီလီမၼ်းၶႃႈဝႃႈ။ ပေႃးဢမ်ႇပဵၼ်ၶူးသွၼ် ဢမ်ႇမီးပၵ်းပိူင် ဢမ်ႇမီးဝိၼႄးၼႆ မၼ်းဢဝ်ၶႃႈ မႃးပဵၼ်ၶူးသွၼ် မီးၸီးၵၢၼ်းၵႃႈၶႃႈဝႃႈ။ တႆးႁဝ်းသမ်ႉဝႃႈႁိုဝ် ပေႃးၸီးၵၢၼ်းဢသွင်ႇလႂ်ၶဵင်ႈၼႃႇ ၵျွင်းလႂ်ၵျၢၼ်ႇမႃးၼႆ ယႃႇပၼ်ဝႃႈၼေႃႈ ၵႂႃႇယူႇ ၸွင်ႇပိူင်ႈၵၼ်ၶႃႈ။ ဢၼ်ၼႆႉပဵၼ်သဵၼ်ႈတၢင်း ဢၼ်ႁဝ်းဢမ်ႇၶိုၼ်ႈယႂ်ႇၵမ်းလဵဝ်ၼႆႉ။ ပုၼ်ႈၵူႈပွၵ်ႈ ပိူၼ်ႈဝႃႈ ၵျွင်းလွႆၵေႃႇ ပရိယတ်ႉတိ ဢၼ်တိူၵ်ႈလိၵ်ႈႁဝ်းလွႆၵေႃႇၼႆႉ ၶဵင်ႈႁႅင်းၼႃႇ ယၢပ်ႇႁႅင်းၼႃႇ ၽႂ်ဢမ်ႇၶႂ်ႈၵႂႃႇယူႇၼႆ။ ဢၼ်ၼႆႉပဵၼ်သဵၼ်ႈတၢင်း တႃႇၵူၼ်းပူၵ်းတႅမ်ႇၶဝ် လိူၵ်ႈဝႆႉၶႃႈ။ ၵူၼ်းသဵၼ်ႈတၢင်းတေၶိုၼ်ႈယႂ်ႇၼႆႉ ပိူၼ်ႈလိူၵ်ႈဝႃႈ ၶူးသွၼ် ႁူင်းႁဵၼ်း တေလႆႈမီးပၵ်းပိူင်။ ပေႃးဢမ်ႇမီး ႁဝ်းၶႃႈဢမ်ႇယူႇ။ ယႃႇပေတူၺ်းၵူၼ်း ႁႂ်ႈတူၺ်းပိူင်ၼႆဝႃႈ။ လဵၵ်းႁၢဝ်ႇၵႃး တႃႇတေမႃးပဵၼ်ၽႃႉတႅပ်းၽၼ်းလႆႈၼႆႉၼႆ မၼ်းလႆႈၶဝ်ႈၾႆး လႆႈၺႃးၶွၼ်ႉၸွၵ်း ထုပ်ႉပဵၼ်တႃႇလၢႆၵမ်း ၸင်ႇၵွႆႈပဵၼ်ၽႃႉၽၢႆမႃး။ ၵူၼ်းၵေႃႈ ပေႃးဢမ်ႇမီးပၵ်းပိူင် ဢွင်ႇလႃႉ ယွၼ်းပဵၼ်တပႄးၵေႃႉၼိုင်ႈယဝ်ႉၼႆ တႃႇတေမႃးပေႉမၼ်းၼႆႉ လႆႈၵျၢင်ႉၽိုၵ်း 6 လိူၼ်။